မႂ်ႇသုင် ပီႈၼွင်ႉၶႃႈ၊ မႂ်ႇသုင် ၼႂ်းယၢမ်းႁူဝ်ၶမ်ႈၶႃႈၼေႃႈ။ ၶၢဝ်းယၢမ်း 5 မူင်းပၢႆ 13 မိၼိတ်ႉၼႆၶႃႈၼေႃႈ၊ တွင်ႈတၵ်ႉၵၢၼ် ယၢမ်းႁူဝ်ၶမ်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႅၼ်ႈၺႃးသေ ဝၼ်းထီႉ 4 ၶႃႈၼေႃႈ၊ ဝၼ်းထီႉ 4 ၶႃႈ ဝၼ်းထီႉ 3 ၶႃႈၼႆႉ ၶဝ်သမ်ႉပေႃးလိုမ်းဝၼ်းထီႉၶႃႈ။ တွင်ႈတၵ်ႉၵၢၼ် လိူၼ်ထူၼ်ႈ 4 2025 ၼႆၶႃႈၼေႃႈ၊ တွင်ႈတၵ်ႉၵၢၼ် ယၢမ်းႁူဝ်ၶမ်ႈၶႃႈ။ ဢေႃႈ မီးၵမ်ႈၽွင်ႈ ဢၼ်တီႈၶဝ်တၢင်ႇလူင်းၵႂႃႇ ၵဵဝ်ႇၵပ်းလွင်ႈလူတ်ႉၽႃႇ လူတ်ႉၸူၼ်းၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈ ႁဵတ်းသင်လႄႈ ၵႃးသမ်ႉ ဢမ်ႇၵႂႃႇၽႃႇတီႈသူပ်းမႂ်းလႃႇ ၼႆဝႃႈၼေႃႈ။ ၼႆဝႃႈ တေမႃးလၢတ်ႈၶဝ်လႆႈ ၼႆဝႃႈ တေလႆႈမႃးမေႃးမႄးၸွမ်းၵၼ်တႆး ၼႆဝႃႈၼႃႇ။ ဢေႃႈ ၸႂ်ႈၶႃႈဢေႃႈ။ သင်ဝႃႈ ၵႃးၽႃႇတီႈသူပ်းၶႃႈတႄႉၵေႃႈ ၶႃႈၵေႃႈတေဢမ်ႇၸၢင်ႈလၢတ်ႈဢႃႈၼေႃႈ။ ၵူၺ်းၵႃႈ ၵႃးသမ်ႉၽႃႇၼႆႉ သမ်ႉၽႃႇ တႄႉၽႃႇလူတ်ႉၶိူင်ႈၶႃႈၶႃႈၼေႃႈ။ ၶဝ်သမ်ႉမႃးတၢင်းထႆးဝႃႈ တၢင်းဢဵၵ်ႇၼေႃႈ၊ တၢင်းဢဵၵ်ႇ။ ၶဝ်သမ်ႉမႃးတၢင်းၼႂ်းသွႆး လုၵ်ႉၼႂ်းသွႆး တေၶၢမ်ႈတၢင်းလူင်ၼၼ်ႉၼႃႇ။ ၶဝ်တေၶၢမ်ႈမႃးတၢင်းလူင် ၵူၺ်းၶဝ်သမ်ႉမႃးတၢမ်ႇသႂ်ႇၶႃႈၼႆၼႃႇ။ ၶၢမ်ႈမႃးတၢင်းလူင် ၶဝ်သမ်ႉမႃး ဢမ်ႇမႃးဝႆး ၶၢမ်ႈမႃးၼႆႉ ၶဝ်သမ်ႉၶၢမ်ႈတၢင်းလူင်ၼႆႉ ၶဝ်ၶၢမ်ႈဝႆးၶႃႈၼေႃႈ၊ ၶၢမ်ႈတူၺ်းၼႃႇ ၶဝ်ၶၢမ်ႈၵမ်းလဵဝ်ၼႆႉၵေႃႈ တၢင်းၶႃႈၵေႃႈမႃး ၺႃးတီႈမၢၵ်ႇတႃၵႃးၵမ်းလဵဝ်ၶႃႈ၊ တီႈၾႆးၵႃးၾႆးၶႂႃၶႃႈၼေႃႈ။ မႃးၾႆးၶႂႃၼႆႉၵေႃႈ ၶဝ်ၵေႃႈမႃးၽႃႇၶႃႈၼႆၵေႃႈ သဵၼ်ႈႁူဝ်တူၵ်းလူင်းတီႈၼၼ်ႈၶိုၼ်းၵမ်းလဵဝ်ၶႃႈၼႃႇ။ ၵူၺ်းၵႃႈ တီႈၶေႃးတီႈၼွင်ႉသွင်ၽၢႆႇၼႆႉၵေႃႈ ၸဵပ်းဢႃႈ ပႆတၢင်းၼႆႉ ဢမ်ႇၶႂ်ႈလႆႈၶႃႈ။ ယဝ်ႉၵေႃႈ တေၺႃးတီႈဢိုၵ်း ၺႃးတီႈၵႃႈၼႆႉၶႃႈ တီႈၶီႈၶၢင်ႈၵႃႈၼႆႉ မၼ်းတေၸဵပ်းႁႅင်း ၸဵပ်းယွၼ်ႇႁႅင်းဝႆႉ။ လုၵ်ႉၶိူင်ႈၵေႃႈၵွႆၶႃႈၼႆႉ လုၵ်ႉၶိူင်ႈၵေႃႈၵွႆ ယဝ်ႉၵေႃႈ ဢမ်ႇမီးလူတ်ႉ ၸၢင်ႈၵႂႃႇတၢင်းလႂ် ၵႂႃႇယႃတီႈႁူင်းယႃၵေႃႈ လႆႈပိုင်ႈဢိင်တႆးၵေႃႉၼေႃႈ ႁႂ်ႈတႆးၵေႃႉ ႁႂ်ႈလုၵ်ႈၼွင်ႉၶဝ် လုၵ်ႈၼွင်ႉၵေႃႈ တႆးၵေႃႉၸဝ်ႈလုၵ်ႈၼွင်ႉသေ မႃးႁပ်ႉမႃးသူင်ႇ လူတ်ႉၶႃႈတႄႉၵွႆဢႃႈ မီးလူတ်ႉၶိူင်ႈလမ်းလဵဝ်ၵေႃႈၵွႆဢႃႈ လူတ်ႉၵႃးပိူၼ်ႈၽႃႇ ၵူၼ်းႁဝ်းပေႃးထုၵ်ႇပဵၼ်ၵေႃႈ မၼ်းၵေႃႈတိုၼ်းတေလႆႈပဵၼ်ၼႃႇၼေႃႈ။ ၵူၺ်းဝႃႈ ၵမ်းၼႆႉတႄႉ ႁူႉၶီႈမႃးဝႃႈ မီးၽႂ်မႃးတူၺ်းမႂ်းၼႆ ၵမ်ႈၽွင်ႈၵေႃႈဝၢင်းၶႃႈၶႃႈ ၸိူင်ႉၼႆၶႃႈၼေႃႈ။ မီးၽႂ်မႃးတူၺ်းမႂ်းပဵၼ်ႁိုဝ်ဝႆႉ ၸွင်ႇမီးၽႂ်ႁၵ်ႉမႂ်းလႃႇ ၵူၼ်းၸမ်မႃးလၢႆႁိုဝ် ပိူၼ်ႈၶႂ်ႈမႃးတၢႆလၢႆၼႆၼေႃႈ။ မၼ်းပဵၼ်သင်ၶႃႈ ပဵၼ်သင်ၶႃႈ ၶဝ်တႄႉဢမ်ႇၸႂ်လဵၵ်ႉၶႃႈၼႃႇ။ ၵူၼ်းဢၼ်ႁႅမ်တႄႉ ဢမ်ႇ ၵူၼ်းဢၼ်ႁႅမ်တႄႉ ဢမ်ႇၸႂ်ႈၶႃႈယဝ်ႉ ဢမ်ႇၸႂ်ႈၵူၼ်းဢၼ်ႁႅမ်ၶႃႈ။ ၵူၼ်းႁေႃႈၵႃးၵေႃႈ ပဵၼ်လုၵ်ႈဢွၼ်ႇၵူၺ်းၶႃႈလႄႈ ဢမ်ႇၸႂ်ႈၵူၼ်းလူင်ၶႃႈလူင် ဢသၢၵ်ႈတေမွၵ်ႈ ဢမ်ႇထိုင် 18 ၶႃႈယဝ်ႉ။ ၵူၼ်းႁေႃႈၵႃးၵေႃႈ လုၵ်ႈဢွၼ်ႇၵူၺ်းၶႃႈ။ ပႆႇႁူႉၼႃႇၼေႃႈ ၶဝ်ႁေႃႈၵႃးၵေႃႈ ပႆႇႁူႉ ၽႂ်ႁူႉလႂ်မၼ်းၼႃႇၼႃႇ။ ပေႃးၺႃးတၢင်းလူင် ႁဝ်းပဵၼ်တၢင်းသွႆးလဵၵ်ႉသေ ႁဝ်းတေၶၢမ်ႈတၢင်းလူင်ၼႆၼႆႉ ဝႃႈတၢင်းသိုဝ်ႈမၼ်းၵေႃႈ ႁဝ်းၶႃႈလူဝ်ႇလႆႈတူၺ်းၵွၼ်ႇၼေႃႈ တူၺ်းၵႃး ႁဝ်းတေၶဝ်ႈတၢင်းလူင်ၶဝ်ယဝ်ႉ တေၶဝ်ႈသွႆးၶဝ် တေလႆႈတူၺ်းလွႆးလွႆးၵွႆးၵႂႃႇၼေႃႈ။ တေၼႆႉ မၼ်းတေလႆႈႁေႃႈပုင်ႈဢဝ်ၶဝ်လႄႈ မၼ်းၸႂ်ႈဝႃႈ ဢၼ်ၶႃႈၵၼ်ၼေႃႈ ၶဝ်ဝႃႈၼေႃႈ ႁူႉၼေႃႈ ဢၼ်ၶႃႈၵေႃႈ တေဢမ်ႇတၼ်း တေၶၢႆသင်ၼေႃႈ ၶဝ်ပဵၼ်ၵူၼ်းမီးၵႃႈၶၼ်ၼႃႇ ၵေႃႈဢမ်ႇၸႂ်ႈ။ ပေႃးၶႃႈယဝ်ႉၼႆ ၵၢၼ်ၶဝ်တေဢွင်ႇၵေႃႈဢမ်ႇၸႂ်ႈ ယိင်ႈဢၼ်ၶဝ်တေယိင်ႈယႂ်ႇၵေႃႈဢမ်ႇၸႂ်ႈၼႃႇ။ ၵူၺ်းၵႃႈဝႃႈ ဝႆႉၽႃႇၺႃးၵေႃႈ လွၼ်ႉၼၼ်ႉၵေႃႈ ၵၼ်ႇတေႃး ယွမ်းၼွမ်း လွၼ်ႉတႄႉၵေႃႈ ၵေႃႈလႆႈၵူၼ်းလူင်ၶဝ် ဢၼ်ၼႆႉ ၸဝ်ႈမၼ်းႁေႃႈၵႃးၵႂႃႇသမ်ႉ မႃးတူၺ်းၶႃႈၼေႃႈ တူၺ်းသင်ၽႂ် ပႆႁဵတ်းၼႃႈဢမ်ႇပေႃးၸႂ် တေႃႇၶဝ်ထႅင်ႈႁဵတ်းၼႆၶႃႈ ဢွၵ်ႇၵႂႃႇတင်ႈတႄႇမိူဝ်ႈဝႃး ဢမ်ႇတူၺ်းၶိုၼ်း။ ၵေႃႈၼႆ တေၵႂႃႇႁူင်းယႃၵေႃႈ ဢမ်ႇမီးၵႃးၵေႃႈ ဢမ်ႇၸၢင်ႈႁဵတ်းၵႂႃႇၶႃႈလႄႈ တေၼွၼ်းႁူင်းယႃၶႃႈ လၢတ်ႈသိုဝ်ႈၶႃႈ ဢမ်ႇၸၢင်ႈၼွၼ်းၶႃႈ မေႃၼွၼ်းႁူင်းယႃၶႃႈ ဢမ်ႇႁူႉၸၵ်းၽႂ် ဢမ်ႇမီးၵူၼ်းပႂ်ႉၵူၼ်းတူၺ်းၼႆ ၼွၼ်းႁူင်းယႃၵေႃႉလဵဝ်ၼႆ မၼ်းဢမ်ႇၸႂ်ႈလႆႈမၼ်းၼၼ်ႉၶႃႈၼေႃႈ။ ၶႃႈၵေႃႈမႃးၼွၼ်းႁိူၼ်းၶိုၼ်း ၼွၼ်းႁိူၼ်းၼႆ ၵၢင်ၼႂ်ၵႂႃႇယႃသမ်ႉ ဢမ်ႇမီးၵႃးၼႆ ၵမ်းလီ တႆးၵေႃႉသမ်ႉထူဝ်းမႃး ၵေႃႈလၢတ်ႈၼႄတႆးၵေႃႉ တႆးၵေႃႉၵေႃႈ ၸဝ်ႈလုၵ်ႈၼွင်ႉမႃးၸွႆႈ ႁပ်ႉသူင်ႇပၼ်ၼၼ်ႉၶႃႈၼႃႇ။ ၶဝ်ယၢမ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်တႆးၵေႃႉၶဝ် တႄႉတႄႉၼေႃႈ။ တႆးၵေႃႉလီဢမ်ႇလီၵေႃႈ ႁဝ်းတူၺ်းမိူဝ်ႈယၢမ်းၸိူင်ႉၼႆၼႃႇၼေႃႈ ယၢမ်းတုၵ်ႉၶၼႃႇၼေႃႈ။ ၵူၼ်းၸိူဝ်းမႃးၸွႆႈႁဝ်းဢမ်ႇလီၼႆၵေႃႈ ဢမ်ႇၸႂ်ႈ ၵၢၼ်ၶဝ်တေၼမ်ၼႃႇၼေႃႈ ၵၢၼ်ၶဝ်တေၼမ် ငၢၼ်းၶဝ်တေၼမ်ၼႃႇၼေႃႈ။ တီႈပိူၼ်ႈမႃးၸွႆႈ ပိူၼ်ႈမႃးတူၺ်းၼႆ လီၸႂ်မႃးလႄႈ ၵွႆၶီႈမႃးလႄႈၼႆ ဢမ်ႇၸႂ်ႈလဵၵ်ႉၶႃႈ။ ႁဝ်းတႅပ်းတတ်းမႃးတၢင်းသဵၼ်ႈၼႆႉၼႃႇ ၸိုင် ဢမ်ႇပဵၼ်သင်။ ႁဝ်းဝူၼ်ႉဝႃႈ ႁဝ်းၸုၼ်ႉဢဝ်ၼႃႇၼေႃႈ ၶႂ်ႈပဵၼ်သင်ၵေႃႈပဵၼ်ၵႃႈ တၢင်းသဵၼ်ႈၼႆႉ ၶႂ်ႈတူၺ်းၵေႃႈတူၺ်း ဢမ်ႇၵေႃႈတူၺ်းၵေႃႈ လွင်ႈၵႃႈယဝ်ႉၶဝ်လႃႈၼႃႇ။ ႁဝ်းလႆႈတိုၼ်းပႆၼႂ်းသဵၼ်ႈတၢင်းၼႆႉ တိၵ်းတိၵ်းၼၼ်ႉလႄႈ ၶႃႈလႄႈ ၶႃႈတေဢမ်ႇထွမ်ႇထွႆၵႂႃႇတၢင်းလႂ်။ တိုၵ်ႉတေဢမ်ႇမီးၽႂ်ၸွႆႈ တေလႆႈၶုတ်းၵိၼ်ႁူဝ်မၼ်း ႁူဝ်ၵူၺ်ႈ ႁူဝ်မၼ်း ႁူဝ်ၽိူၵ်ႇၵူၺ်းၵေႃႈ ၵႃႈယဝ်ႉလႃႈ ၶႃႈတေတေႃႇသူႈတီႈ ၶႃႈတေဢမ်ႇထွႆ။ ၽႂ်ႁူႉလႃႇ ၵႆႉယိၼ်းဝႃႈ ၵဝ်ၶႂ်ႈဢဝ်မႂ်းတၢႆယူႇတႃႇသေႇလူး တမ်ႉပဵၼ်သင်ႁႅင်းၶႃႈႁိုဝ် ႁႅင်းႁိုဝ်လႃႇ။ ဢေႃႈ ပဵၼ်ၼၼ်ႉ ပဵၼ်တီႈၶေႃႈတိၼ်ၶႃႈၼႆႉ ၵၼ်တေႃးတေႃး ပဵၼ်ၼႄၶေႃႈတိၼ် ဝႃႈသမ်ႉပေႃးၶႅမ်ႉၼေႃႈ။ တီႈၶေႃးတိၼ်ၼႃႇ တီႈတႃတိၼ်ၼႆႉ မၼ်းပဵၼ်တင်းသွင်ၽၢႆႇဢေႃႈ။ တီႈတႃတိၼ် တီႈတႃတိၼ်ၵပ်းၵၼ်ၼႆႉ မၼ်းၺႃးသွင်ၽၢႆႇၶႃႈၼႃႇ။ ၵေႃႈၼႃႇ ပၢႆတၢင်းၼႆႉ မၼ်းၸၢင်ႈႁႂ်ႈတေပႆ တေတဝ်ႉၶဝ်ႈၼႂ်းတႆးၵေႃႈ ၸၢင်ႈတဝ်ႉဢႃႈ။ ယဝ်ႉၵေႃႈ တီႈလုၵ်ႈၶီႈၶၢင်ႈ တၢင်းၽၢႆႇၶႂႃၼႆႉၵေႃႈ သမ်ႉၸဵပ်းႁႅင်းဝႆႉၶႃႈၼႃႇ။ ပႃးတင်း တင်ႈတႄႇတီႈၵုမ်ႇၵူၼ်ႈဢႅဝ် ၼႂ်းလုၵ်ႈၶီႈၶၢင်ႈ တၢင်းၽၢႆႇၵၼ်ၼႆႉ ၸဵပ်းႁႅင်းၼႃႇ သမ်ႉၸိူင်ႉၼႆၶႃႈ။ ဢေႃႈ ပေႃးပၢႆၵေႃႈ ၵေႃႈလႄႈ ၽႂ်လႄႈၸဵပ်းဢေႇၵေႃႈ လႆႈတမ်းၽၢႆႇၼၼ်ႉၵမ်ႈၼမ်ၶႃႈၼႃႇ။ ၵူၺ်းၵႃႈ တေႃႈတႄႉ ပၢႆလႆႈယူႇၶႃႈ ပၢႆလႆႈယူႇ။ မၼ်းၸဵပ်းသွင်ၽၢႆႇၼေႃႈ တမ်းတၢင်းလႂ်ၵေႃႈ မၼ်းလႆႈတႄႉတႄႉၶႃႈၼႃႇ။ ပေႃးတေလႆႈၵၢၼ်ဢဝ်ၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ၼေႃႈ ယိၼ်းၸူမ်းၶွပ်ႈၸႂ်။ ဢေႃႈ ႁပ်ႉတွၼ်ႈယူႇၶႃႈပီႈ။ ရှမ်းနဲ့ ပလောင် ဘယ်ချိန် ပိတ်မှာလဲ အကို။ လွင်ႈၵႄႈၵၢင်တႆးတင်းပလွင်တႄႉ တေဢမ်ႇၸၢင်ႈတိုၵ်းၵၼ်ၶႃႈယဝ်ႉ ၶႃႈတူၺ်းတႄႉ။ တေဢမ်ႇပဵၼ်ပၢင်တိုၵ်းၵၼ်ၶႃႈ။ တေယဝ်ႉ ထူပ်းထႅင်ႈၼႂ်းၼႆႉၵၼ် ယဝ်ႉၵႂႃႇၸိူင်ႉၼႆၵူၺ်းၶႃႈ ၶႃႈတူၺ်းတႄႉၼႃႇ။ ၵွပ်ႈသင်ၼႆ ပေႃးဝႃႈတႆးတေႁဵတ်းတႄႉတႄႉၼႆ ပီႈၼွင်ႉပလွင်ၵေႃႈ သမ်ႉဢမ်ႇႁဵတ်းဢဝ်ၶႃႈၼႃႇ။ ပီႈၼွင်ႉပလွင်သမ်ႉ ယွမ်းၶိုၼ်းၼႆ ႁဵတ်းၼႆၶႃႈၼႃႇ။ ပေႃးတႆးလိုမ်းတူဝ်ၼႃႇ ပီႈၼွင်ႉပလွင် ၸင်ႇလႆႈၶိုၼ်းပတ်ႉ ႁဵတ်းၼႆၶႃႈၼႃႇ။ ပေႃးႁဝ်းတေႁႃမၢင်ႇၼႆတႄႉၼႆၵေႃႈ ပီႈၼွင်ႉပလွင်ၵေႃႈ ႁႂ်ႈၵႅင်ႈယွမ်းတူဝ်ၶိုၼ်းၼႆ ႁဵတ်းၼႆၶႃႈၼႃႇ။ ပိူၼ်ႈ တႆးႁဝ်းၸဝ်ႈလီၶႃႈလူး တႆးႁဝ်းတႄႉ။ ငါတို့ ရှမ်းပြည် ဘယ်ချိန် ရမှာလဲ အကို။ ဢေႃႈ ၼႆႉတႄႉ ၶဝ်တႄႉ ဢမ်ႇတွပ်ႇလႆႈၼေႃႈ။ ၶႃႈပဵၼ်ၵူၼ်းတႆးၵေႃႉၼိုင်ႈသေတႃႉၵေႃႈ ၶႃႈဢမ်ႇတွပ်ႇလႆႈ ဝႃႈမိူင်းတႆးႁဝ်းတေလႆႈမိူဝ်ႈလႂ်ၶႃႈၼေႃႈ။ ဢၼ်ၶဝ်ၶႂ်ႈပၼ်တၢင်းထိုင်ၼႆႉ ႁဝ်းတေၽွမ်ႉၵၼ်မိူဝ်ႈလႂ်ၵေႃႈၼၼ်ႉၵူၺ်း။ ပေႃးၽွမ်ႉၵၼ်မိူဝ်ႈလႂ်ၵေႃႈ ပေႃးဝႃႈမိူင်းတႆးၶႃႈၼၼ်ႉ တေလႆႈမိူဝ်ႈၼၼ်ႉၼေႃႈၶႃႈၼႃႈ။ ဢေႃႈၶႃႈ ဢေႃႈ တီႈၶဝ်မႃးလၢတ်ႈလၢႆႉသူတ်းၼႆႉၵေႃႈ ၸႂ်ႈသင်ၼင်ႇၵဝ်ႇ လုင်းလၢင်းၶဝ်ၼႃႈ။ ဢေႃႈ ၵမ်ႈၽွင်ႈၵေႃႈ လႃႇမႃးထၢမ်မႃး တင်းၼမ်တင်းလၢႆၶႃႈ တွပ်ႇတၢင်းသုၼ်ႇတူဝ်ၵေႃႈ မၼ်းၸၢင်ႈတွပ်ႇလႆႈၶႃႈၼေႃႈ။ လွင်ႈလူတ်ႉၽႃႇလူတ်ႉၸူၼ်ၼႆႉၵေႃႈ ဢၼ်တီႈသူဝႃႈ ႁႂ်ႈၽႃႇတီႈသူပ်းလႃႈ ယႃႇႁႂ်ႈလၢတ်ႈၶဝ်ႈပၼ်ၶူဝ်းၶဵဝ်လႆႈၼႆၼေႃႈ။ ၵမ်ႇလီၶႃႈ သူပ်းၶႃႈတႄႉၵေႃႈ ဢမ်ႇၽၢင်ႇဢဝ် မၼ်းၽၢင်ႇၼႆႉ ၶေႃႈတိၼ်ၶႃႈ ၶႃႈဢမ်ႇၸၢင်ႈၵႂႃႇၶႃႈ တိၼ်ၶႃႈတင်းသွင်ၽၢႆႇၼႆႉ မၼ်းၸၢင်ႈတမ်းတင်းသွင်ၽၢႆႇၶႃႈၼေႃႈ။ မၼ်းၺႃးတီႈတႃတိၼ်တင်းသွင်ၽၢႆႇ ၵေႃႈၺႃးတီႈဢႅဝ်ႁေ တီႈပဵမ်ႉၶၢင်ႈၼႆႉၶႃႈၼေႃႈ လုၵ်ႈၶီႈၶၢင်ႈၼႆႉ တေၸဵပ်းႁႅင်းဢဝ် မၼ်းပဵၼ်သွမ်ႇဝႆႉတင်းသဵင်ႈၶႃႈၼႃႈ ၵေႃႈၼႆႉၼႃႈ လမ်ဝႆႉတင်းသဵင်ႈၶႃႈၼႃႈ။ ၸဵပ်းႁႅင်းဢဝ်ၶႃႈ။ ၵမ်းၼၼ်ႉ လူတ်ႉသမ်ႉဢမ်ႇမီး တေၵႂႃႇႁူင်းယႃၵေႃႈ သမ်ႉဢမ်ႇမီးလူတ်ႉၶႃႈ ၵမ်းၼႆႉ တေၼွၼ်းႁူင်းယႃၵေႃႈ သမ်ႉႁတ်းၼွၼ်းၵေႃႉလဵဝ်ၼႃႈၼေႃႈ ဢမ်ႇမီးၵေႃႉ ဢမ်ႇမီးၵူၼ်းပဝ်ႉၼႆႉ ဢမ်ႇႁတ်းၼွၼ်းၶႃႈ ၶႃႈဢမ်ႇမေႃၼွၼ်းႁူင်းယႃၵေႃႈၼႃႈ။ ၵေႃႈလႄႈမႃးယူႇတီႈႁိူၼ်းၼႆႉ တေၵႂႃႇၵေႃႈ သမ်ႉဢမ်ႇမီးလူတ်ႉၵႂႃႇ မေႃၶိတ်းၼႆႉ တႃႇ 3 ဝၼ်းၼႃႈ။ မိူဝ်ႈၼႆႉၵေႃႈ ႁွႆႈၽႅၼ်ယႃႈယႃ တႃႇႁႃႈတဝ်ႈၶႃႈ မိူဝ်ႈၼႆႉ ၽႅၼ်ယႃႈယႃ ႁႃႈတဝ်ႈၼႃႈ လႆႈၽႅၼ်ယႃႈယႃ ႁႃႈတဝ်ႈၶႃႈ မိူဝ်ႈၼႆႉ။ ယဝ်ႉၵေႃႈ ၵမ်ႇလီ မီးတႆးၵေႃႉၼေႃႈ တႆးၵေႃႉၶဝ် ၸၢႆးသႃႇလူႇၼေႃႈ မၼ်းၵေႃႈ လၢတ်ႈပၼ်လုၵ်ႈၼွင်ႉမႃးၼႆႉ မႃးႁပ်ႉမႃးသူင်ႇၶဝ် မိူဝ်ႈၼႆႉ ယိၼ်းၸူမ်းတႄႉတႄႉ တီႈၸွႆႈထႅမ်ၵၼ် ယၢမ်းၸိူင်ႉၼႆ တႆးၵေႃႉတႆးသေၵၼ်ၼေႃႈ ယိၼ်းၸူမ်းတႄႉတႄႉၼႃႈ ပီႈၸၢႆးသႃႇလူႇၶႃႈ။ ဢေႃႈ ၸဵပ်းတႄႉၵေႃႈ တေဝႃႈဢမ်ႇၸဵပ်းႁႅင်းဢႃႈၼႆၵေႃႈ တိၼ်သွင်ၶွၼ်ၼႆႉ မၼ်းၸၢင်ႈတမ်းတင်းလၢႆတႄႉၶႃႈၼႃႈ။ ၸဵပ်းၼႆႉၼႆႉ ၽႂ်လႄႈၸဵပ်းဢေႇ တမ်းပႆၼၼ်ႉၵမ်ႈၼမ်ၶႃႈၼေႃႈ။ မၼ်းပဵၼ်တီႈၶေႃႈတိၼ်ၶႃႈၼႃႈ၊ ၶေႃႈတိၼ်တင်းသွင်ၽၢႆႇၶႃႈၼႃႈ။ ၵဝ်တႄႉၵဝ်ႁႅင်းမႂ်ႇဢႃႈ၊ ၵဝ်တႄႉၵဝ်ႁႅင်း ၵၼ်ႇတေႃးၼႃႈ မၼ်းၸၢင်ႈၼႄတိၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢဝ်လွင်ႈတီႈ လွင်ႈငဝ်းလၢႆး တၢင်းပွတ်းႁွင်ႇ တီႈသူၸဝ်ႈထၢမ်ၶဝ်ႈမႃးၼႆၵေႃႈ ၶဝ်ၵေႃႈတေသင်ႇၼင်ႇၼႆပၼ် တၢင်းပွတ်းႁွင်ႇတႄႉၵေႃႈ မိူဝ်ႈလဵဝ်ၼႆႉၼႆႉ မၼ်းၵေႃႈမီးလွင်ႈသင်ၼင်ႇၵဝ်ႇၶႃႈၼႃႈ။ မီးလွင်ႈသင်ၼင်ႇၵဝ်ႇၶႃႈ လွင်ႈသုၵ်ႉသၵ်ႉ ဢုၼ်ႇဢၢၼ်ႇသင်တႄႉၵေႃႈ လွင်ႈၵဝ်ႈၵၢင်ႉ တေထွႆၶိုၼ်းတၢင်းလႃႈသဵဝ်ႈၼၼ်ႉၼႆႉ တေထွႆဢွၵ်ႇမိူဝ်းၶိုၼ်းတၢင်းသဵင်ႈၼႆၼၼ်ႉၼႆႉ ၸဝ်ႈတႄႉဢမ်ႇၸဝ်ႈတႄႉႁႃႉၼႆ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ တေႁၼ်ၶၢဝ်ႇၵၼ်တီႈတၢင်း လၢႆလၢႆႁွင်ႈၵၼ်ၶၢဝ်ႇတၢင်ႇၵၼ်ယူႇၼႆၶႃႈၼေႃႈ။ ၵူၺ်းဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်ႇပွမ်ၼႆႉ မၼ်းၼမ်ၼႃႇ။ ဢၼ်လႆႈႁၼ် လႆႈယိၼ်းၶၢဝ်ႇမႃးလႆႈႁိုင်ယဝ်ႉ ၶႃႈၵေႃႈယိၼ်းၶၢဝ်ႇမႃးႁိုင်ယဝ်ႉ ၶဝ်တင်းပဵၼ် 2-3 လိူၼ်ယဝ်ႉ တေႃႈဝႃႈမၼ်းၼႆႉၵေႃႈ ၵဝ်ႈၵၢင်ႉၼႆႉ ပႆႇထွၼ်။ မိူဝ်ႈလဵဝ် မိူဝ်ႈၶႃႈႁၼ်ဝႃႈ ၵဝ်ႈၵၢင်ႉၼႆႉ တေႃႉၵၼ်ဢွၵ်ႇၵႂႃႇ ႁေႃႈၵႃးဢွၵ်ႇၵႂႃႇတႄႉယဝ်ႉၼႆ မိူဝ်ႈၼၼ်ႉၼေႃႈ ႁဝ်းၶႃႈၸင်ႇလႆႈယုမ်ႇလႆႈၶႃႈ ဝၼ်းမိူဝ်ႈၼႆႉၼႃႇ။ ပေႃးဢမ်ႇပႆႇႁၼ်ၶဝ်ၶီႇၵႃးတၢင်ႇၵၼ်ၵႂႃႇဢွၵ်ႇၵႂႃႇၼၼ်ႉၼႃႇ ႁဝ်းပႆႇယုမ်ႇလႆႈၶႃႈ ဝႃႈၵဝ်ႈၵၢင်ႉထွၼ်ဢွၵ်ႇၼႂ်းဝဵင်းလႃႈသဵဝ်ႈတင်းသဵင်ႈ ဢၼ်မႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ၶဝ်လႆႈယိၼ်းမိူဝ်ႈၼႆႉ တၢင်းႁွင်ႈၵၢၼ်ၶၢဝ်ႇတၢင်းမိူင်းထႆးၶဝ် ဢမ်ႇတၢႆႁႃႉ လီတၢႆယဝ်ႉၼၼ်ႉ။ ဢေႃႈ ယိၼ်းၸူမ်းၶႃႈ။ ဢမ်ႇပႆႇတၢႆၶႃႈ မိူဝ်ႈၽွင်းလူတ်ႉၽႃႇၶႃႈၼၼ်ႉၼႆႉ ဢၼ်ၵမ်ႈၽွင်ႈၵေႃႈ ၶႂ်ႈဢဝ်ၶႃႈၵႂႃႇၶႃႈ။ ၵူၺ်းၵႃႈ မီးထႅင်ႈၵမ်ႈၽွင်ႈဝႃႈ မၼ်းပႆႇထိုင်ဝၼ်းတၢႆမၼ်း သူဢဝ်ၵႂႃႇပႆႇလႆႈတႄႉၼၼ်ႉၼႆၼႃႇ။ ၵွပ်ႈၼၼ် ၶႃႈဢမ်ႇပႆႇၵႂႃႇ။ ၶဝ်ၵေႃႈ မၼ်းပႆႇတၢႆ မၼ်းပႆႇၵိုင်ႇတၢႆ ပႆႇထိုင်တၢႆၼႆၶႃႈ။ လွင်ႈတၢင်းမိူင်းတႆးပွတ်းႁွင်ႇတႄႉ ၵႄႈၵၢင်သိုၵ်းမၢၼ်ႈၼႆႉ တင်းၸုမ်းယိပ်းၵွင်ႈၵၢင်ႇတႄႉ တၢင်းၶၢဝ်ႇထႆးၶဝ်လၢတ်ႈဝႃႈ မိၼ်းဢွင်ႇလၢႆႇ တိုၼ်းတေဢမ်ႇယွမ်း တေဢမ်ႇယွမ်းၵိုတ်းတိုၵ်းၼႆၶႃႈ။ တေတိုၵ်းတိၵ်းတိၵ်းၵေႃႈ မိၼ်းဢွင်ႇလၢႆႇဝႃႈ။ ယွၼ်ႉသင်လႄႈ တေတိုၵ်းတိၵ်းတိၵ်းၼႆ တၢင်းထႆးဝႃႈ မီးႁဵတ်ႇၽူၼ်ၶွင်မိၼ်းဢွင်ႇလၢႆႇၼေႃႈ။ မိၼ်းဢွင်ႇလၢႆႇ ႁဵတ်းသင်လႄႈ တေတိုၵ်းတိၵ်းတိၵ်း ႁဵတ်းသင်လႄႈ တေဢမ်ႇယွမ်းဢုပ်ႇ ဢမ်ႇယွမ်းၵိုတ်းတိုၵ်း တၢင်းပွတ်းႁွင်ႇလႃႇ ၶၢဝ်းယၢမ်းၽႅၼ်ႇလိၼ်ဝႆၼႆႉၼႆ မိၼ်းဢွင်ႇလၢႆႇလၢတ်ႈဝႃႈ ပေႃးဝႃႈႁဝ်းၵိုတ်းတိုၵ်းတင်းၶဝ်ၼႆၸိုင် မိူၼ်တင်းႁဝ်းပၼ်တိုဝ်ႉတၢင်းၶဝ် ၶဝ် ၶိုၼ်းၶွၼ်ႈတုမ်ဢဵၼ်ႁႅင်းသေ ၶိုၼ်းမီးၽႅၼ်ၵၢၼ်ၼႆႉ မႃးမၢင်ႁဝ်းထႅင်ႈၵူၺ်း။ ၵွပ်ႈၼၼ်လႄႈ ႁဝ်းၵိုတ်းတိုၵ်းၶဝ်ၼႆႉ ဢမ်ႇလႆႈၼေႃႈ။ ၵွပ်ႈၼၼ် ႁဝ်းၵႃႈတေလႆႈတိုၵ်း ၽႅၼ်ႇလိၼ်ဝႆ ၵူၼ်းမိူင်းတုၵ်ႉၶ ႁဝ်းႁူႉယူႇ။ ၵူၺ်းၵႃႈ ႁဝ်းဢမ်ႇၸၢင်ႈၵိုတ်းၼႆၶႃႈ။ ပေႃးႁဝ်းၵိုတ်းၵေႃႈ မိူၼ်ၼင်ႇပၼ်တိုဝ်ႉတၢင်းႁႂ်ႈၶဝ်ၶွၼ်ႈႁႅင်း ႁၢင်ႈႁႅၼ်း တေမႃးတိုၵ်းႁဝ်းၶႃႈထႅင်ႈၵူၺ်းၼႆၶႃႈဝႃႈၼႃႇ။ ဢၼ်ၼႆႉ မီးၼွင်ႉလႆႈဝႃႈၸိူင်ႉၼႆၼႆၶႃႈ။ ၵွပ်ႈၼၼ် ပၢင်တိုၵ်းတင်းပွတ်းႁွင်ႇတႄႉ ၸႄႈၵၢင် TNLA လႄႈတင်းမၢၼ်ႈတႄႉ တေဢမ်ႇၸၢင်ႈၵိုတ်းၼႆၶႃႈ။ MN ယၢင်ႇၼႆႉ 22 ဝၼ်းၼႆႉ ၼွၵ်ႉသူႉတေႃႇမႃး လႃႈသဵဝ်ႈ တေၸႃႇလႄႈ ၸွၼ်ႇတေႃႇလူႇၸီးသီႇၵႃႉ ၸႃႇလႄႈ ၸဝ်ႈၶႃႈႁႃႉ။ ဢေႃႈ ပေႃးပဵၼ်လွင်ႈတႄႉမၼ်းၼႆၵေႃႈ ၽွၼ်းလီတႃႇႁဝ်းၶႃႈတႄႉ တေဢမ်ႇလႆႈသင်ဢေႃႈၶႃႈၼေႃႈ။ ၽွၼ်းလီတႃႇႁဝ်းၶႃႈတႄႉ တေဢမ်ႇလႆႈသင် ႁဵတ်းသင်ၼႆၸိုင် ၵဝ်ႈၵၢင်ႉထွၼ်ဢွၵ်ႇၵႂႃႇၼေႃႈ လႃႈသဵဝ်ႈသေတႃႉၵေႃႈ မၼ်းၸႂ်ႈတႆးၶႃႈတႄႉၵေႃႈ ယူႇၶႃႈလႄႈ ပဵၼ်မၢၼ်ႈမႃးယူႇၶိုၼ်းၵေႃႈလႄႈ တိုၵ်ႉတီႈဝႃႈ မၢၼ်ႈဢမ်ႇၶဝ်ႈႁုပ်ႈသိမ်းၶိုၼ်း တီႈဝဵင်းလႃႈသဵဝ်ႈၼႆၵေႃႈ မၼ်းၵေႃႈဢမ်ႇပၼ်ၽွၼ်းလီသင် တႃႇတႆးႁဝ်းၼင်ႇၵဝ်ႇ။ ၵွပ်ႈသင် ၵွပ်ႈၵဝ်ႈၵၢင်ႉယူႇဝႆႉၵေႃႈလႄႈ ၵွပ်ႈၼၼ် ဝၼ်းမိူဝ်ႈၼႆႉ မိူင်းၼႆႉပဵၼ်မိူင်းတႆး ဝဵင်းလႃႈသဵဝ်ႈတႄႉ ၵူၺ်းၵႃႈဝႃႈ ၽူႈၶဵၼ်တေႃႇၽူႈၶဵၼ်ၽႄ ၽူႈၶဵၼ်တေႃႇၽူႈၶဵၼ်ၵေႃႈဝႃႈၼေႃႈ ပိူၼ်ႈတေႃႇပိူၼ်ႈၽႄၵၼ်ၵူၺ်းၶႃႈလႄႈ။ မၼ်းပႃးတွၼ်ႈတႃႇတႆးႁဝ်း ၸိုဝ်ႈတႄႉ ႁွင်ႉဝႃႈၸိုဝ်ႈမိူင်းတႆးယူႇ ၵူၺ်းၵႃႈ တွၼ်ႈတႃႇတႆးႁဝ်းတႄႉ တေဢမ်ႇပႃးသင် ၼႆၶႃႈ။ ၵူၼ်းမိူင်းတႆး တေပွင်ႇၸႂ်ၵၼ်လွင်ႈၼႆႉတႄႉၶႃႈၼေႃႈ။ ၵဝ်ႈၵၢင်ႉယူႇၵေႃႈမိူၼ်ၼၼ်ၼႃႇ သိုၵ်းမၢၼ်ႈယူႇၵေႃႈၼင်ႇၼၼ်ၼႃႇ သိုၵ်းမၢၼ်ႈယူႇၵေႃႈပဵၼ်ၶွင်မၢၼ်ႈၼႃႇ ၵဝ်ႈၵၢင်ႉယူႇပဵၼ်ၶွင်ၵဝ်ႈၵၢင်ႉၼႃႇ မၼ်းဢမ်ႇၸႂ်ႈၶွင်သိုၵ်းတႆးႁဝ်း မၼ်းဢမ်ႇၸႂ်ႈၶွင်ၵူၼ်းတႆးႁဝ်းၼၼ်ႉၶႃႈၼႃႇ။ ၵူၼ်းဢၼ်ဝႃႈၼၼ်ႉယဝ်ႉ တေတၢႆဢွၼ်တၢင်းၼႆၶႃႈလေႃႇ ပီႈဢၢႆႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူဝ်းၵၢင်ႉတူၺ်း ဢေႃႈၶႃႈ။ ဢေႃႈ ၼၼ်ႉၶႃႈၼေႃႈ ၵဝ်ႈၵၢင်ႉၼႆႉၼႆႉ ၶဝ်ဝႃႈတႄႉ မၼ်းလႃႈလီႈၵိုင်ႉတၢင်ႉထွႆယူႇ ပေႃးဢမ်ႇမီးၶေႃႈလႅၵ်ႈပဵၼ်ႇၵၼ်ၼေႃႈ။ ၶဝ်တိုၵ်းမႃးတၢၼ်ႇၼႆႉ ၶဝ်ၵေႃႈတၢႆလႄႈ တူၵ်းသုမ်းမႃးတင်းၼမ်တင်းလၢႆ ႁႂ်ႈထွႆမိူဝ်းၶိုၼ်းသဵင်ႈသဵင်ႈ မိူဝ်းယူႇၶိုၼ်းတီႈၼႃႈတီႈၵဝ်ႈၵၢင်ႉၵူၺ်းတႄႉ ၶႃႈယုမ်ႇယမ်ဝႃႈ တိုၼ်းပဵၼ်ၵႂႃႇဢမ်ႇလႆႈ။ မၢၼ်ႈၵေႃႈတေလႆႈယွမ်းဢိတ်းၼိုင်ႈ ပေႃးဝႃႈမၢၼ်ႈယွမ်းပၼ်ၶဝ်သေတီႈသေတၢင်းၼႆ ၶႃႈယုမ်ႇယမ်ဝႃႈ ၵဝ်ႈၵၢင်ႉတိုၼ်းတေဢမ်ႇထွႆ။ ပေႃးဝႃႈၵဝ်ႈၵၢင်ႉဢမ်ႇထွႆၸိုင် မၢၼ်ႈၸွင်ႇတေယၢပ်ႇဢႃႈ ယၢပ်ႇဢေႃႈ။ ၵွပ်ႈဝႃႈမၢၼ်ႈၼႆႉ မၼ်းၼႆႉ ပႅၵ်ႉသမ်ႉဝႃႈ PDF ၼႆႉ ဢမ်ႇတိုၵ်းၶဝ်တႄႉတႄႉဝႃႈသေတႃႉၵေႃႈ ႁႅင်းၶဝ်ဢူၼ်ႈၼႆ သိုၵ်းမၢၼ်ႈမၼ်းၼႆႉ။ ၵွပ်ႈၼၼ် ပေႃးဝႃႈၵဝ်ႈၵၢင်ႉၵေႃႈတိုၵ်းၶဝ်ၶိုၼ်း လွႆတင်းၵဝ်ႈၵၢင်ႉၵေႃႈ သမ်ႉတေႁူမ်ႈၵၼ်မၢင်ၶဝ်ထႅင်ႈ ၶၢင်ၵေႃႈ သမ်ႉတေမၢင်ၶဝ်ထႅင်ႈၼႆ ၵွပ်ႈၼၼ်ၼႆႉ ယင်းလႅင်ယင်းၽိူၵ်ႇၵေႃႈ တေၶိုၼ်းမၢင်ၶဝ်ထႅင်ႈၼႆၸိုင် ၶႃႈယုမ်ႇယမ်ဝႃႈ မၢၼ်ႈတိုၼ်းတေႁဵတ်းႁိုဝ်ၵေႃႈ တိုၼ်းတေယွမ်းၵဝ်ႈၵၢင်ႉယူႇ တၢင်းႁၼ်ထိုင်ၶဝ်တႄႉၼႃႇ။ ၶႃႈငိၼ်းၶဝ် ပီႈဢၢႆႈယူႇ မိူဝ်ႈဝႃး ၸႂ်ဢမ်ႇလီၸွမ်းၶႃႈ။ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ ဢမ်ႇပႆႇ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ထႃႈတေဢမ်ႇပႆႇထုၵ်ႇတၢႆၵေႃႈၶႃႈယူႇၼေႃႈ ပေႃးဝႃႈၶႃႈဝႆးတႄႉတၢႆၶႃႈဢေႃႈ။ ၵွပ်ႈဝႃႈၶႃႈႁဝ်းဢမ်ႇဝႆးၶႃႈၼေႃႈ။ ၵွပ်ႈၼၼ် တၼ်းၽႃႇဝႆႉၼႆ ပေႃးၽႃႇသိုဝ်ႈသိုဝ်ႈႁူဝ်ၼႆႉ ၽၢႆႇၼႆႉၶႃႈတေႁၵ်းသဵင်ၶဝ် ၶွင်မၼ်းမႃးၽၢႆႇတၢင်းၼႆႉၶႃႈၼႃႇ။ မၼ်းယူႇတၢင်းပုၼ်ႉၼႃႇ ၵႅမ်ၶၢင်ႈတၢင်းတၢင်းၼႆႉၶႃႈၼႃႇ။ ၶႃႈမႃးတၢင်းလူင်ၼႆႉၶႃႈၼႃႇ။ မၼ်းမႃးဝႆးၼႃႇၶႃႈလူင် မႃးဝႆးၼႃႇၶႃႈၼႆႉ ပဵၵ်ႉၵေႃႈ မၢၵ်ႇတၢင်းလင်ၶႃႈၼႃႇ ပလၢတ်ႈၼႃႇၼေႃႈ ပလၢတ်ႈယဝ်ႉၵေႃႈ ပလၢတ်ႈႁႅင်းၼႆႉ ၶွင်ၸဝ်ႈၵေႃႈ ပလၢတ်ႈလွႆးၵေႃႈ မၼ်းမႃးၶီႇၸႂ်တီႈၶႃႈၵႂႃႇၵမ်းလဵဝ်ၶႃႈလႄႈ။ မၼ်းၶီႇၸႂ် ပလၢတ်ႈၼႆႉ ၶၢမ်ႈလူမ်ႉၼႆႉၼႃႇ လူမ်ႉၼႆႉၵေႃႈ မၼ်းၵေႃႈယဵပ်ႇၶဝ်ႈၵႃႈၼႂ်းၶႃႈၵမ်းလဵဝ်ၼႃႇ ၵႃႈၼၼ်ႉလႄႈ ပေႃးဝႃႈသဵၼ်ႈၶဝ်ႈၵႃႈၼႂ်းၶႃႈၵေႃႈ မၼ်းၽၢတ်ႇၶဝ်ႈၵႃႈၼႂ်း လူတ်ႉၶႃႈသဵၼ်ႈၵႂႃႇၼေႃႈ။ ဢၼ်ၶႃႈတူၵ်းလူင်းတၢင်းၼႃႈၶိုၼ်းႁဵတ်းၼႆၶႃႈၼႆႉ ပေႃးဢမ်ႇတၼ်းႁူးတူၵ်း လႆႈတူၵ်းဢႃႈၶႃႈၵေႃႈ ၵႃႈၼႆႉတႄႉ မီးႁွႆး ပဵၼ်ႁွႆးမၢၵ်ႇလူတ်ႉ ႁိုဝ် မၢၵ်ႇၵႃး မၢၵ်ႇလူတ်ႉၶႃႈ မၢၵ်ႇၵႃးမၼ်းတႄႉ ဢမ်ႇႁူႉ ၵႃႈၼႆႉၶႃႈၼႆႉၼႃႇ ၵႃႈၼႆႉတႄႉ ၶႃႈဢမ်ႇႁူႉလႆႈတူၵ်းဢႃႈ တူၵ်းသိုဝ်ႈၵေႃႈ ပိူၼ်ႈၺႃးတၢပ်ႈၼႆၵေႃႈ ဢမ်ႇႁၼ်သင်ၶႃႈလႄႈၼေႃႈ။ မႂ်ႇသုင်ၶႃႈပီႈ ဢေႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်။ ဢေႃႈၶႃႈ ဢၼ်ၼႆႉ ၵဵဝ်ႇၵပ်းလွင်ႈတၢင်းၼႃႈတီႈမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၵဝ်ႈၵၢင်ႉၼႃႈမၢၼ်ႈဢုပ်ႇၵၼ်ၼၼ်ႉၼႆ ပေႃးလၢတ်ႈၵႂၢမ်းသိုဝ်ႈမၼ်းၵေႃႈ မိူၼ်ၼင်ႇၶႃႈဝႃႈဝႆႉ မိူဝ်ႈၵူႈပွၵ်ႈပူၼ်ႉမႃးၶႃႈၼႃႇ ၶႃႈဝႃႈ ယၢမ်းၽွင်းမိူဝ်ႈ 1027 ယိုဝ်းမၢၼ်ႈၼႆႉ ႁဝ်းပီႈၼွင်ႉပႆႇၽိတ်းၵၼ် ၼင်ႇၵဝ်ႇၶႃႈဝႃႈၼၼ်ႉ။ ပေႃးႁဝ်းပီႈၼွင်ႉၽိတ်းတိုၵ်းၵၼ်ၼႆၼႆႉ မီးတိုဝ်ႉ ႁဝ်းပီႈၼွင်ႉၼႆႉ တေမီးတိုဝ်ႉတၢင်း ၶဝ်ႈယၢမ်းႁၢင်ႈႁႅၼ်းဢဵၼ်ႁႅင်းသိုၵ်း ၵဵပ်းသိုၵ်း ႁွမ်ႁႅင်းသိုၵ်း ႁွမ်ႁႅင်းၵွင်ႈၵၢင်ႇ ယဝ်ႉၵေႃႈ ႁဝ်းၶႃႈၵေႃႈ ၸၢင်ႈထူဝ်းသိုၵ်းၵႂႃႇယူႇဝႆႉ ၵူႈတီႈၵူႈတီႈ တီႈပဵၼ်ဝၢၼ်ႈတႆးႁဝ်းၼၼ်ႉ ၶႃႈဝႃႈၼႆ ယၢမ်းတိုၵ်းသူၼ်းမႃး မိူဝ်ႈဝၼ်းၼၼ်ႉၶႃႈၼႃႇ။ ပေႃးဝႃႈ တၢင်းၼႃႈမႃးသင် ႁဝ်းၶႃႈတိုၵ်းသူၼ်းလႆႈသေ ႁဝ်းၶႃႈႁွမ်ႁႅင်းႁဝ်းဝႆႉလႆႈသေ ဝႆႉၵူႈတီႈၵူႈတီႈၵူႈဝၢၼ်ႈ တီႈပဵၼ်ဝၢၼ်ႈတႆးၼႆၸိုင် ၵဝ်ႈၵၢင်ႉပေႉမႃးၵေႃႈလီ မၢၼ်ႈပေႉမႃးၵေႃႈလီၼႃႇ သိုၵ်းတႆးၼႆႉ သမ်ႉပေႃးမီးၸွတ်ႇၵူႈတီႈယဝ်ႉ ၶဝ်ဢမ်ႇပေႃးလႆႈမႆႈၸႂ်သင်ယဝ်ႉၼႆ ၶႃႈယၢမ်ႈတိုၵ်းသူၼ်းၸိူင်ႉၼႆယူႇၼႃႇ ၶႃႈယၢမ်ႈတိုၵ်းသူၼ်းၸိူင်ႉၼႆယူႇ။ ၵူၺ်းၵႃႈဝႃႈ ပီႈၼွင်ႉတႆးၶဝ်သမ်ႉၼႆႉ ဢၼ်လွင်ႈပၼ်ႁႃတႆး လႆႈတိုၵ်းၵၼ်တင်းၸၼ်ႉ ၶဝ်ၶႃႈဢမ်ႇၸႂ်ႈၵၼ်ႁႄႉႁၢမ်ႈၶႃႈလႄႈ။ ပေႃးဢမ်ႇႁႄႉႁၢမ်ႈၵေႃႈ သိုၵ်းတႆးၶႃႈၵေႃႈ ဢမ်ႇမီးၶႃႈယၢမ်ႈတိုၵ်းတၢင်းလႆႈလူင်းသူၼ်းတုမ်ၵူၼ်းမိူင်းၼႂ်းပိုၼ်ႉတီႈၼႆႉ မိူဝ်ႈလဵဝ်ၼႆႉၸိုင် တူၺ်းၶဝ်လႄႈ မၢၼ်ႈပေႉၵေႃႈ မၢၼ်ႈၵေႃႈၶိုၼ်းလႆႈၶိုၼ်းဝႆႉ၊ ၵဝ်ႈၵၢင်ႉပေႉၵေႃႈ ၵဝ်ႈၵၢင်ႉလႆႈတႃႇၵဝ်ႈၵၢင်ႉဝႆႉ။ တႆးၶႃႈဢမ်ႇလႆႈသင်ၶႃႈ တႆးၶႃႈဢမ်ႇလႆႈသင် မၼ်းမိူဝ်ႈၼႆႉ လီဢမ်ႇလီ ပေႃးမၢၼ်ႈႁႅင်းမႃးၶိုၼ်းမႃးၼႆ ၸဝ်ႈတႆးၶႃႈထွႆတီႈၼၼ်ႈတီႈၼၼ်ႈ ၸဝ်ႈထွႆၵမ်းၼႆႉ ႁဝ်းသုမ်းၼႆႉၵေႃႈသုမ်းထႅင်ႈဝႆႉ သုမ်းၶဝ်ယၢမ်း ယၢမ်းၽွင်းပိူၼ်ႈမၢင်ႇၵၼ် ႁဝ်းၼင်ႇၵၼ် သမ်ႉမၢင်ႇၵၼ် ၵူၺ်းၵႃႈ မၢင်ပွၵ်ႈလႄႈၵေႃႈ ၶႃႈၵေႃႈလၢတ်ႈတၢင်းသိုဝ်ႈသိုဝ်ႈမၼ်းၼႃႇ။ ပေႃးဢမ်ႇၵိူတ်ႇပဵၼ်တႆးတႄႉ ၶႃႈပဵၼ်ၵူၼ်းတၢင်ႇၶိူဝ်းတႄႉ ၶႃႈၶႂ်ႈထၢၵ်ႈဢဝ်ဝႃႈ ၵၢၼ်တႆးၼႆႉ လၢတ်ႈၵၢၼ်ဢမ်ႇလႆႈဢႃႈ။ ႁဝ်းၵၢၼ်မိူင်း ႁဝ်းၵၢၼ်လဵပ်ႈႁဵၼ်းမၼ်း ႁဝ်းၶႃႈဢမ်ႇၶိုတ်းပိူၼ်ႈၼႃႇ။ ၵၢၼ်ၽႅၼ်ၵၢၼ်ႁဝ်း ၵၢၼ်မေႃယွၼ်ႇယၢၼ်းတေႃႇၵၼ် ၵၢၼ်မေႃဢဝ်တိုဝ်ႉတၢင်းငဝ်းလၢႆးလီၼႆႉ ႁဝ်းၶႃႈဢမ်ႇမေႃပွင်ႇၸႂ်ဢႃႈ။ ဝၼ်းမိူဝ်ႈၼႆႉ မၼ်းၶိုၼ်ႈႁႅင်းၶိုၼ်းဢဝ်ၶႃႈၼႃႇ ဝၼ်းမိူဝ်ႈၼႆႉ။ ပေႃးမၼ်းၶိုၼ်ႈႁႅင်းၶိုၼ်း ပေႃးတူၺ်းလႃႈ သိုၵ်းတႆးႁဝ်း ၸိူဝ်းတၢင်ႇၵဵတ်ႉတၢင်ႇတၢၼ်ႇ ၼိူဝ်သဵၼ်ႈတၢင်းလူင်ၼၼ်ႉ မၼ်းၼႆႉၸဝ်ႈထွႆဢႃႈ။ ပေႃးမၼ်းၸဝ်ႈထွႆၼႆ တႆးႁဝ်းၶႃႈ ၵမ်ႈၼမ်ၸိူဝ်းဢမ်ႇပွင်ႇၸႂ်ၼၼ်ႉ သမ်ႉတေၸူမ်းၸွမ်းဢႃႈ။ လီၸႂ် မၼ်းလိုပ်ႈၶဝ်ၵမ်းၼႆႉ မၼ်းလိုပ်ႈၶဝ်ၵမ်းၼႆႉၼႆ တေဢွၼ်ၵၼ်သႂ်ႇႁႂ်ႈၼႄသိုၵ်းတႆးႁဝ်းထႅင်ႈၵမ်းၼႆႉ။ ၼၼ်ႉ ၵၢၼ်တႆးၵႂႃႇၶႃႈ မၼ်းတူၺ်း မၼ်းတေပၼ်ႇတူင်ႇၸွမ်းၸိူင်ႉၼႆ ၵၢၼ်ႁဝ်းၶႃႈၼၼ်ႉ တေဢမ်ႇမီးဝၼ်း ႁဝ်းၶႃႈတေၽွမ်ႉၵၼ်ၼႆႉ မေႃတူၺ်းငဝ်းလၢႆးသေ ဢဝ်တိုဝ်ႉတၢင်းလီ တွၼ်ႈတႃႇတႆးၼႆႉ ႁဝ်းၶႃႈတေဢမ်ႇမီးဝၼ်းတေ ဝၵ်ႉဢဝ်လႆႈငဝ်းလၢႆးလီၸိူင်ႉၼႆ။ သူၸဝ်ႈဢမ်ႇယုမ်ႇ ပေႃးတူၺ်းၼႃႇ ပေႃး 2 လိူၼ် 3 လိူၼ်တၢင်းၼႃႈ ပေႃးမၼ်းၶိုၼ်ႈႁႅင်းၶိုၼ်းယဝ်ႉၼႆၸိုင် မၼ်းတေၸီႉသင်ႇႁႂ်ႈသိုၵ်းတႆးၶႃႈထွႆၶိုၼ်းၼႃႇ။ ဢၼ်ပၵ်းၵဵတ်ႉပၵ်းလၢၼ်ႇ ၼိူဝ်သဵၼ်ႈတၢင်းလူင်ၼၼ်ႉ ထွႆၵေႃႈထွႆ ပေႃးဢမ်ႇထွႆၵေႃႈတေယိုဝ်းၼႃႇ။ ပေႃးဝႃႈၶဝ်ၸႂ်ဢွၵ်ႇမႃးၼႆ ၵူၼ်းတႆးၸိူဝ်းၵမ်ႈၽွင်ႈ ၸိူဝ်းဢၼ်တေႁၵ်ႉၸိူဝ်ႉၸၢတ်ႈသေ ဢမ်ႇမေႃႁၵ်ႉၼၼ်ႉ ဢမ်ႇႁူႉတီႈပွင်ႇမၼ်းၼၼ်ႉ သမ်ႉတေယူႇၽႂ်မၼ်းၼႆ ၸူမ်းၸွမ်းဢႃႈ။ လီၸႂ်ၵမ်းၼႆႉ မၢၼ်ႈလိုပ်ႈၶဝ်မႂ်းလႃႈ၊ မၢၼ်ႈလိုပ်ႈၶဝ်ၵမ်းၼႆႉ ပဵၼ်ႁိုဝ်ဝႆႉလႃႇ မႂ်းလႃႈၼႆ ၼႄႈ တေမႃးလႆႈၼႆႉ တေမႃးလႆႈၼႆႉၶႃႈ။ တႅၼ်းတီႈဝႃႈ မိူဝ်ႈလဵဝ်ၼႆႉ တၢင်းၼႃႈမႃး သင်မၢၼ်ႈႁႅင်းမႃး မၼ်းတေၸၢင်ႈလိုပ်ႈႁဝ်း ဢမ်ႇမႃးၶူဝ်းၶဵဝ် ဢမ်ႇမႃးၶူဝ်းလၢႆး ႁဝ်းပီႈၼွင်ႉ ပႆသႄႉၵၼ် ပႆၼႄၵၼ် ပႆတိုၵ်းပႆယိုဝ်းၵၼ်ၼႆႉ ဢၼ်ၶူဝ်းလၢႆးႁၢင်ႈမၢၵ်ႇၵၢင်ႇမၢၵ်ႇသွၼ်ႉမၢၵ်ႇၵေႃႈ ႁႂ်ႈၵိုတ်းယင်ႉပၼ်သေၵမ်း ၵဵပ်းသိုၵ်းပူၵ်းပွင်ၼႃႈတီႈတူဝ်ၵဝ်ႇၶႃႈလႄႈ။ ၼႃႈတီႈပႃႇတီႇမႂ်ႇသုင်တႆး တပ်ႉသိုၵ်းတႆး SSA ၵေႃႈ ၶတ်းၸႂ်ၵဵပ်းသိုၵ်း လူင်းပိုၼ်ႉတီႈ သူၼ်းတုမ်ၵူၼ်းမိူင်းၼမ်ၼမ် ႁၢင်ႈႁႅၼ်းမႆႉၶလႃး တၢင်းၼႃႈမႃးၼၼ်ႉ မၢၼ်ႈတိုၼ်းတေမႃးလၢႆးၼႆႉၶိုၼ်းၼႆ။ ၼႆႉႁဝ်းၶႃႈပီႈၼွင်ႉ လူဝ်ႇလႆႈဢုပ်ႇၵၼ်သေ ၽႅၼ်ၵၼ်ၸွမ်းၵၼ်ၼေႃႈ။ ဢမ်ႇပဵၼ်ဢၼ်လဵဝ်ၵၼ်လႄႈ ဢမ်ႇပဵၼ်သင်သိုၵ်းတႆးႁဝ်းၼႆႉ။ ၵူၺ်းၵႃႈ ႁဝ်းၶႃႈလူဝ်ႇႁၢင်ႈႁႅၼ်းႁင်းၽႂ်မၼ်း ႁၢင်ႈႁႅၼ်းဝႆႉႁႅင်းၽႂ်ႁႅင်းမၼ်း တႃႇတေၶဝ်ႈတေႃႇသူႈပၢင်တိုၵ်းတၢင်းၼႃႈ။ မိူဝ်ႈၸွင်ႇတိုၵ်းၵေႃႈတိုၵ်းယူႇၵူၺ်း လၢႆးတိုၵ်းမၼ်း ဢမ်ႇပႆႇထိုင်ၶၼ်ႈတီႈဢဝ်သဵင်ၵွင်ႈတႅၵ်ႇသႂ်ႇၵၼ်ၶႃႈၼႃႇ၊ ပႆႇထိုင်ၶၼ်ႈတီႈလိုပ်ႈလမ်းၵၼ်ၼႃႇ သိုၵ်းမၢၼ်ႈတင်းသိုၵ်းတႆးဝၼ်းမိူဝ်ႈၼႆႉ။ ၼႆႉၶႃႈ ၼႆႉမၼ်း ႁဝ်းၶႃႈတေလႆႈမႆႈၸႂ်ၵျႃႉၼႃႇ တၢင်းၼႃႈမႃး။ ႁဝ်းၵေႃႈမႃးၶၢမ်ႇၵၼ် သႄႉၵၼ်ၵႂႃႇ သႄႉၵၼ်မႃး သိုင်ႈမိူဝ်ႈဝႃးဝၼ်းသိုၼ်းၼႆႉ ဢၢႆႈဝၢၼ်းၼႆႉၵေႃႈ ဝႃႈပၼ်တင်း တပ်ႉသိုၵ်းတႆး SSA ပေႃးထွင်ဝႃႈ ၵၢင်မၢၵ်ႇႁင်းၵူၺ်းသေ ၶိုၼ်းၼႆႉ တၢင်းၽိတ်းသႂ်ႇၶူဝ်းလၢႆး ၸိူဝ်းၼၼ်ႉၸိူဝ်းၼႆႉၼႃႇ။ ဢူဝ်း မၼ်းပေႃးတႆးတိုၵ်ႉပၼ်ႇတူင်ႇၵၼ်ၼႆၵေႃႈလႆႈ မၼ်းပဵၼ်ပၢင်ၶႃႈ။ ႁဝ်းၶႃႈတိုၼ်းတေသုမ်းပိူၼ်ႈၼႄႈၼွၼ်း သုမ်းပိူၼ်ႈၼႄႈၼွၼ်း။ လႅဝ်းၵေႃႈ လီဢမ်ႇလီၵေႃႈ ပေႃးဝႃႈမၼ်းပၼ်ၼႃႈတီႈၵဝ်ႈၵၢင်ႉၵဝ်ထႅင်ႈၵေႃႈ တႆးၶႃႈတေဢမ်ႇၵႂႃႇႁႃတၢင်းလႂ်ဢွင်ႇပေႉပိူၼ်ႈ။ တႆးႁဝ်းၶႃႈတေႁႃၶေႃႈသႄႉၼႄး ၶေႃႈယူႇယွမ်းတႆးသေ ၼႄးၵၼ်ထႅင်ႈဝႆႉ ပေႃးဢမ်ႇပေႃးတူၺ်းၶႃႈလႃႈ။ တီႈၵဝ်ႈၵၢင်ႉတေထွႆလႃႈသဵဝ်ႈၼႆႉ ႁိုဝ်ၵေႃႈ ၵဝ်ႈၵၢင်ႉတင်းမၢၼ်ႈ တိုၼ်းတေတူၵ်းလူင်းၵၼ် တေလႆႈလႅၵ်ႈလၢႆႈၵၼ်ၼႃႇ။ ပေႃးဝႃႈၵဝ်ႈၵၢင်ႉဢမ်ႇလႆႈသင် ၵဝ်ႈၵၢင်ႉတိုၼ်းဢမ်ႇထွႆၶႃႈလူး။ ၵဝ်ႈၵၢင်ႉတိုၼ်းဢမ်ႇထွႆၶႃႈလူး။ သင်ၵဝ်ႈၵၢင်ႉဢမ်ႇလႆႈသင် ၵေႃႈၼႆ ပေႃးၵဝ်ႈၵၢင်ႉလႆႈၵေႃႈ ပုင်ႇတႅင်းမၼ်းတေပၼ်ဢၼ်လႂ်ၼႃႇ၊ ပုင်ႇတႅင်းပၼ်သႅၼ်ဝီၼႆႉ မၼ်းတေပၼ်ၵဝ်ႈၵၢင်ႉ ပုင်ႇတႅင်းမၼ်းၼႆႉ။ ၵမ်းၼႆႉ တႆးတင်းသဵင်ႈၼႆႉ တေဢမ်ႇဢွၼ်ၵၼ်တူၵ်းၸႂ်သေ ဢွၼ်ၵၼ်ၽွမ်ႉၵၼ်ၼႆ ႁၢင်ႈႁႅၼ်း တႃႇတေလႆႈၶိုၼ်းၶဝ်ႈပၢင်တေႃႇသူႈ တႃႇၸိူဝ်ႉတႃႇၶိူဝ်းၼႆႉ ၶဝ်တေဢမ်ႇႁၢင်ႈႁႅၼ်းၸိူင်ႉၼႆ။ ၶဝ်တေပေႃးတူၺ်းဝႃႈ ပေႃးဝႃႈၵဝ်ႈၵၢင်ႉလႆႈသႅၼ်ဝီၼႆၸိုင် တၢင်းၽိတ်းတၢင်းလူင် ၶဝ်တေတဵင်သႂ်ႇတီႈ တပ်ႉသိုၵ်းၸိုင်ႈတႆး SSA ၶူဝ်းၶဵဝ်ၵမ်းလဵဝ်ဢႃႈ၊ တေဢွၼ်ၵၼ်ၼႄးၵမ်းလဵဝ်ဢႃႈ။ ႁဝ်းတေဢမ်ႇမႄးၵၼ် ႁဝ်းတေၼႄးၵၼ်ၵမ်းလဵဝ်ဢႃႈ။ ၸွင်ႇသူယုမ်ႇၶႃႈ။ မႃးၼႆႉၵေႃႈ တႆးႁဝ်းၶႃႈ မၼ်းမႃးၵၼ်ၼႆႉၵေႃႈ ၼွၼ်းယၢပ်ႇၸႂ်ဢႃႈ၊ ယၢပ်ႇၸႂ်ၶဝ် ပီႈၼွင်ႉတႆးႁဝ်း။ မၼ်းတၼ်းႁူႉသင်ၶႃႈ ၽေးၵိုင်ႉၵၢင်ႉၼႆႉ ဝႆႉၼႃႇ။ ဢေႃႈ ၼၼ်ႉၼေႃႈၶႃႈၼေႃႈ၊ ၽေးၵိုင်ႉၵၢင်ႉၼႆႉ မၼ်းတၼ်းႁူႉသင်တႄႉၶႃႈ။ မၼ်းငၢႆႈငၢႆႈ ၶႃႈမႃးၼႆႉၶႃႈၼႃႇ၊ ႁေႃႈမႃးလႄႈ လွႆးလွႆးၵေႃႈ မၼ်းပဵၼ်သဵၼ်ႈတၢင်းသိုဝ်ႈ မႂ်ႇႁိၼ်သၢႆးၵၼ်ၼေႃႈ၊ ႁေႃႈဝႆးၶႃႈ ႁတ်းႁေႃႈဝႆး မႂ်ႇႁိၼ်သၢႆးၼႆႉ မၼ်းလူမ်ႉငၢႆႈ ၵူၼ်းၼႆႉၶႃႈၵေႃႈ ဢမ်ႇႁေႃႈဝႆး။ ၵူၺ်းၵႃႈၶဝ်ၼႆႉ ၶႃႈမႃးတၢင်းလူင်ၼႆႉ ၶဝ်မႃးတၢင်းသၢႆးၼႆႉၶႃႈၼႃႇ၊ ပုင်ႈၶဝ်ႈမႃးၶႃႈၼႆႉ ၵမ်းလဵဝ်ၶႃႈၼႃႇ။ ၵႃးၶဝ်လႆႈၼမ်ႉမၼ်းၼမ်ႉမိၼ်း မၢၵ်ႇမိုဝ်းလူင်းၼႆႉ ႁႄႉမူတ်းယဝ်ႉ၊ ၼမ်ႉမၼ်း ထၢင်ႇၼမ်ႉမၼ်းထႆႇတႅၵ်ႇၵႂႃႇတင်းႁူႉ။ တေႃႇလူတ်ႉၵေႃႈ သမ်ႉပေႃးၽႅပ်ႉၶႃႈၼႃႇ၊ တေႃႇလူတ်ႉၶႃႈၼေႃႈ၊ လူတ်ႉၶိူင်ႈၶႃႈၼႃႇ။ ၶႃႈပဵၼ်လူတ်ႉၶိူင်ႈၼႆႉ ၶဝ်ပဵၼ်ၵႃးၼႆႉ ႁိုဝ်ၵေႃႈ လူတ်ႉၶိူင်ႈတိုၼ်းၸဵပ်းၼမ်ၶႃႈၼေႃႈ။ ၽႄပၼ်ၵၼ် 50-50 ဢေႃႈၶႃႈ။ ၽႄသင်ၼႆႉ ႁူႉမႅၼ်ႈ မႅၼ်ႈမၼ်းၶႃႈ ဢေႃႈၶႃႈ။ ဢၼ်ပီႈလၢတ်ႈၼႆႉ ထုၵ်ႇတႄႉၶႃႈ၊ ယိၼ်းၸူမ်းၶွပ်ႈၸႂ်ၶႃႈ။ ၵွႆးၵဝ်ၵွပ်ႈမႂ်းၼၼ်ႉၼႃႇ ယႃႉတႆးၽိတ်းၵၼ်၊ ယိၼ်းၸူမ်းၶွပ်ႈၸႂ်ၶႃႈ။ မၼ်းပဵၼ်သင် ၶႃႈလၢတ်ႈၵႂႃႇၼႆႉ သင်ဝႃႈသူပွင်ႇၸႂ်မွၵ်ႈၶႄႉဝႃႈ ၶႃႈယႃႉႁႂ်ႈတႆးႁဝ်းၽိတ်းၵၼ်ၼႆၵေႃႈ ဢမ်ႇပဵၼ်သင်ဢႃႈ။ ဝႃႈၵုသူဝ်ႇသူ ဢမ်ႇထိုင် ဢမ်ႇၶဝ်ႈႁွတ်ႈထိုင်လႆႈ လွင်ႈလီၵႂၢမ်းလီၵႂၢမ်းဝၢၼ် တီႈၶဝ်ယၢမ်ႈလၢတ်ႈၼၼ်ႉၼႆႉ သူဢမ်ႇၶဝ်ႈထိုင်လႆႈၵေႃႈ ၵုသူဝ်ႇသူဢေႇ ၵုသူဝ်ႇၵေႃႈၶႃႈဢေႇ တႄႉၵေႃႈဢမ်ႇႁူႉၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၼႃႈၼွင်ႉၼႃႈ ပဵၼ်ႁႃႉ။ ၸၢတ်ႈၼႃႈမႃးၼႆႉၵေႃႈ ႁႂ်ႈၼွင်ႉၵဝ်ၼႆႉ လၵ်းလႅမ်ၼႂ်းထႅင်ႈၼမ်ၼမ်ၼႃႈ။ ပေႃးဝႃႈမေႃၸႅၵ်ႇၽႅၼ်ၽိတ်းထုၵ်ႇၼႆၼႆႉ ယၢပ်ႇတႄႉၵူၼ်းႁဝ်းၼႃႈ။ ပီႈတႆးဢွၼ်ႇ လၢတ်ႈၶဝ်ႈဢၼ်သိုၵ်း ဢၼ်သိုဝ်ႈ ယႃႇပေလိုဝ်ႈၶႃႈ။ ၼႃႈ လၢတ်ႈတိၵ်းတိၵ်းၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပီႈဢမ်ႇၵႂႃႇႁူင်းယႃၶႃႈႁႃႉ ပီႈၵႂႃႇမႃးၶႃႈ မိူဝ်ႈၼႆႉ ၶဝ်ၵႂႃႇလႄႈ ၽႅၼ်ၶဵမ်ယူႇ ႁႃႈတဝ်ႈၶႃႈ မိူဝ်ႈၼႆႉ ၽႅၼ်ယႃႈပူၵ်းလူင်ၶႃႈၼေႃႈ ယႃႈပူၵ်းလူင်ၼႆႉ ႁႃႈတဝ်ႈ ၽႅၼ်ယဝ်ႉၵေႃႈ မၼ်းၶႂ်ႈမဝ်း ၶႂ်ႈမိင်းဝႆႉၶႃႈ သူပ်းၼႆႉ ၶူမ်မူတ်းၶႃႈ သူပ်းၼႆႉ ၵိၼ်ၼမ်ႉပေႃးဢမ်ႇဝၢၼ် ၵိၼ်ၶဝ်ႈပေႃးဢမ်ႇဝၢၼ်ၼႃႇ ၶူမ်မူတ်းၶႃႈ။ ၺွပ်းၶႃႈႁႃႉ ၸဝ်ႈၵႃး ႁၢႆဝႆးဝႆးၶႃႈ။ ဢမ်ႇၺွပ်းၶႃႈယဝ်ႉ ၸဝ်ႈၵႃး ၶဝ်ဢမ်ႇၺွပ်းၶႃႈယဝ်ႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပိူၼ်ႈယေႃႇပီႈယူႇၶႃႈႁႃႉ။ မိူဝ်ႈလဵဝ်တႄႉ ဢမ်ႇပႆႇယေႃႇၶႃႈ ဢမ်ႇပႆႇယေႃႇသင်ၶႃႈ။ ဢမ်ႇပႆႇယေႃႇသင် ယဝ်ႉၵေႃႈ တူၺ်းၵေႃႈဢမ်ႇမႃးတူၺ်းၶႃႈ တူၺ်းၵေႃႈဢမ်ႇမႃးတူၺ်းသင်ၶႃႈ။ တူၺ်းၵေႃႈဢမ်ႇမႃးတူၺ်း လၢတ်ႈဝႃႈ ၵႃႈယႃသဵင်ႈႁိုဝ်ၵေႃႈ တေၸၢႆႇပၼ်ၼႆဝႃႇ၊ ၵႃႈမႄးလူတ်ႉၶိူင်ႈၵေႃႈ တေမႄးပၼ်ၼႆဝႃႇ။ လူတ်ႉၶိူင်ႈၵေႃႈ ပေႃးမႄးၵေႃႈၼၼ်ႉၵေႃႈ ႁဝ်းႁဵတ်းၵေႃႈ ၶႂ်ႈပေႃးႁၼ်ၸႂ်ၼေႃႈ၊ လူတ်ႉႁဝ်းလီယူႇလႃႇၼႃႇ၊ ႁဝ်းၵေႃႈပဵၼ်ၵူၼ်းလီလီ ႁေႃႈမႃး ႁဝ်းတမ်းပဵၼ်ၽႂ်ၽိတ်းၼႃႇၼေႃႈ၊ ၶဝ်ပဵၼ်ၽႂ်ၽိတ်းယဝ်ႉ သမ်ႉၶႂ်ႈမႃး ၶႂ်ႈၸလမ်ႁဝ်းႁဵတ်းၼႆ မၼ်းသင်ႇထုၵ်ႇၶႃႈယူဝ်ႉၼေႃႈ၊ သင်ႇထုၵ်ႇလူးၼေႃႈ။ ၶႃႈလႆႈပေႃးဢမ်ႇလႆႈၸွမ်းၼင်ႇတီႈၶဝ် ၶႃႈႁဝ်းပေႃးၸႂ်လႆႈ ၶႃႈတိုၼ်းဢမ်ႇယွမ်းၶႃႈၼႃႇ လၢတ်ႈသိုဝ်ႈသိုဝ်ႈၼႃႇ။ ပေႃးဢမ်ႇလႆႈၸွမ်းၼင်ႇတီႈၶဝ် ပေႃးၸႂ်လႆႈ ၶႃႈတိုၼ်းဢမ်ႇယွမ်းၶႃႈ။ ပီႈတႄႉဝႃႈ ဢမ်ႇဢၢၼ်ႇၶၢဝ်ႇလိူၼ်လႅင်းမိူင်းယႆႁႃႉ။ ၶၢဝ်ႇလိူၼ်လႅင်းမိူင်းယႆၼႆႉ ၶဝ်လၢတ်ႈတၢင်းသိုဝ်ႈသိုဝ်ႈ မၼ်းပဵၼ်ၶၢဝ်ႇတီႈ မၼ်းၸႂ်ႉဢၶတိ ဢၶတိၼမ်ႉၸႂ်မၼ်းမီးၼိူဝ်တပ်ႉသိုၵ်းၸိုင်ႈတႆး SSA ၵူၺ်း။ ဢၢႆႈၵေႃႉၼႆႉၼႆႉ ပေႃးပွႆႇဝႆႉတိၵ်းတိၵ်းၼႆႉ ၶႃႈႁၼ်ထိုင်ဝႃႈ မၼ်းတေသၢင်ႈလွင်ႈတႅၵ်ႇယႅၵ်ႈ ႁဵတ်းၼႆတီႈၶႃႈဝႃႈ။ ႁၢႆဝႆးဝႆးၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ႁႂ်ႈၶဝ်သိုဝ်ႉပၼ်မႂ်ႇၶႃႈလႄႈ ပီႈဢၢႆႈ။ ဢေႃႈ သိုဝ်ႉပၼ်မႂ်ႇတႄႉ ဢမ်ႇႁူႉၶႃႈၼႃႇ။ တွၼ်ႈၼင်ႇတူၺ်းၼႃႈၶဝ်လႆႈ တမ်ႇပေႃးၸႂ်ပႆ ၶႂ်ႈမႃးၸလမ်ၶႃႈၶႃႈ။ မႃးတူၺ်းၶႃႈတီႈႁူင်းယႃၼႃႇ။ မိူဝ်ႈလူတ်ႉၽႃႇယဝ်ႉၵေႃႈ မႃးတူၺ်းလူး မႃးတူၺ်းယဝ်ႉၵေႃႈ ဝၼ်းၸိုင်ၶႂ်ႈပေႃးၸႂ်ၶႃႈ ႁဵတ်းၵွၼ်ႇၶဝ်ၼၼ်ႉ။ ၸွင်ႇတႆးဢွၼ်ႇႁၼ်ႁႃႉ ၼႂ်းလဝ်ႈထဵမ် ပိုၼ်ႉတီႈၶူဝ်းလၢႆးၼၼ်ႉ ဝႃႉၸတ်းၵၢၼ်ပၼ်ၶဝ် လွႆၵွႆ ပဵၼ်လုၵ်ႈ ပဵၼ်လုၵ်ႈ သင်ပဵၼ်ၶူဝ်းၶဵဝ်တႄႉ ၶူဝ်းၶဵဝ်တႄႉ ၶဝ်တေဝႃႈတၢၼ်ႇႁိုဝ် ၶဝ်တေလႃႇ တေဝႃႈတၢၼ်ႇႁိုဝ်။ တီႈၶႃႈၵေႃႈ ၸွင်ႇတႆးဢွၼ်ႇႁၼ်ႁႃႉ ၼႂ်းလဝ်ႈထဵမ် ပိုၼ်ႉတီႈၶူဝ်းလၢႆးၼၼ်ႉ ဝႃႉၸတ်းၵၢၼ်ပၼ်ၶဝ် လွႆၵွႆ ပဵၼ်လုၵ်ႈ ပဵၼ်လုၵ်ႈ။ ဢေႃႈ ဢၼ်ဝႃႉၶုတ်းၶမ်းၶႃႈ ဢၼ်ပီႈၼွင်ႉဝႃႉၶုတ်းၶမ်းၼၼ်ႉၶႃႈ။ ၼၼ်ႉၶႃႈ ၼၼ်ႉၶဝ်ဝႃႈတႃႇသေႇလူး ၶဝ်ဝႃႈသူၸဝ်ႈလူး ပေႃးၼႃႈတီႈပီႈၼွင်ႉၶူဝ်းလၢႆးၼႆႉ ၶဝ်ဢမ်ႇလၢတ်ႈ ၶဝ်ဝႃႈၼၼ်။ ပေႃးၼႃႈတီႈပီႈၼွင်ႉၶူဝ်းၶဵဝ် SSA ၶဝ်တႄႉ ၶဝ်သႄႉတင်းဝၼ်းတင်းဝၼ်း တူဝ်ၼင်ႇဢမ်ႇမီးလွင်ႈတႄႉ ၶဝ်တင်းတၢင်ႇၶဝ် သင်ႇၶဝ် ၽင်ၶဝ် ပေႃးမႆႈသႄႉတင်းဝၼ်းတင်းဝၼ်းၶႃႈၼႃႇ။ ၼႆၶႃႈ တီႈၼမ်ႉထူမ်ႈမႄႈသၢႆၼၼ်ႉၵေႃႈ မၼ်းပဵၼ်ယွၼ်ႉသင် ၵွပ်ႈသင်ၼႆၵေႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈၵေႃႈႁူႉၼႃႇ ၶႃႈလႆႈၶႃႈဢမ်ႇလၢတ်ႈၼေႃႈ။ ပီႈၼွင်ႉၼႃႈတီႈ ပီႈၼွင်ႉၶူဝ်းလၢႆးၶဝ်ၼႃႇ မၼ်းၸႂ်ႈပုၼ်ႈၽွၼ်းၶဝ်ၶႃႈၼေႃႈ။ ပေႃးၶႃႈဝႃႈၶႃႈသင်ၵႂႃႇၼႆၵေႃႈ ၶႃႈၵေႃႈဢမ်ႇၶႂ်ႈဝႃႈတင်းလၢႆ။ ပေႃးဝႃႈ ၶႂ်ႈဝႃႈ တူဝ်ၼင်ႇၶႃႈ ဢမ်ႇဝႆႈသင် ၶဝ်တိုၵ်ႉဝႃႈ ၶႃႈသၢင်ႈလွင်ႈတႅၵ်ႇယႅၵ်ႈဢႃႈ ၶႃႈသဵၼ်ႈၼႄၶဝ် တူၺ်းၶဝ်လူး။ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼႆ။ ၵေႃႈယဝ်ႉလႄႈ ႁဝ်းလၢတ်ႈလွင်ႈတႄႉၵေႃႈ ၵူၼ်းဢမ်ႇပွင်ႇၸႂ်ၵေႃႈ တင်းၼိူဝ်မႃးၵေႃႈ ၶႂ်ႈပွင်ႇၸႂ်မႃးၵႂႃႇၼေႃႈ။ ၶဝ်ယူႇတၢင်းလႂ်ၶႃႈပီႈ ၵေႃႈႁူႉၸၵ်းၶဝ်ယူႇ ဢမ်ႇၸႂ်ႈၶႃႈႁႃႉပီႈ။ ယူႇဢမ်ႇၵႆၵၼ်ၵဝ်ၶႃႈ ၶဝ်ယူႇဢမ်ႇပေႃးၵႆၵၼ်ၶႃႈ။ တၢင်းၶဝ်ၵေႃႈဢမ်ႇပေႃးၵႆၵၼ်ၶႃႈ ယူႇၸမ်ၸမ်ၵၼ်ၵူၺ်းၶႃႈဢေႃႈ။ ပိူၼ်ႈတေဢဝ်ၵႃးၽႃႇၼူၵ်ႉသွင်ႁူဝ်ဢိူဝ်ႈၼၼ်ႉ ဢေႃႈ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ ပေႃးၼၼ် ၶႃႈဢဝ်တီႈၽႃႇၶၢမ်ႈ ၸွမ်းၼင်ႇတီႈၽႃႇၼူၵ်ႉသွင်ႁူဝ်ၼေႃႈ။ ယိၼ်းၸူမ်းၶွပ်ႈၸႂ်ဝႃႈၼႃႇ။ ယဝ်ႉၵေႃႈ မိူင်းႁဝ်းၼႆႉ ႁေႃႈလူတ်ႉႁေႃႈၵႃး ဢမ်ႇမီးပၵ်းပိူင်ၶႃႈလူး ထုၵ်ႇမႅၼ်ႈယဝ်ႉၶႃႈ မၼ်းမီးပၵ်းပိူင်။ ယဝ်ႉၵေႃႈ ၸွၵ်ႇပၵ်းပိူင်ႁဝ်းၶႃႈၵေႃႈ ဢမ်ႇၵုမ်ႇထူၼ်ႈပဵင်းပေႃးၼႃႇၼေႃႈ။ ၼူၵ်ႉသွင်ႁူဝ်ဢၼ်ဝႃႈၼၼ်ႉၼႆႉ ၶဝ်တႄႉၶႂ်ႈပၼ်တၢင်းထိုင်ဝႃႈ ၼူၵ်ႉသွင်ႁူဝ်ၼႆႉၼႆႉ ၶဝ်ၶႂ်ႈပၼ်တၢင်းႁူႉဢိတ်းၼေႃႈ။ မဵဝ်းၼူၵ်ႉသွင်ႁူဝ်ၼႆႉၼႆႉ မၼ်းတေပဵၼ်ၸိူင်ႉႁိုဝ် ပိူၼ်ႈၸင်ႇဝႃႈႁွင်ႉၼူၵ်ႉသွင်ႁူဝ်ၼႆႉၼႆႉ ပဵၼ်ၸႂ်ၽူႈၶဵၼ်ၼႆႉ မႃးပဵၼ်ၸႂ်ၵူၼ်းၼႂ်းႁဝ်းဢေႈ ယဝ်ႉဢဝ်ၶွင် ဢဝ်ၶဝ်ႇငဝ်းၼႂ်းၽူႈ ၼႂ်းႁဝ်းသေၵေႃႈ လႆႈပဵၼ်ၽူႈၶဵၼ်ၼႆႉ ႁွင်ႉဝႃႈၼူၵ်ႉသွင်ႁူဝ်ၼႃႇ ၼႂ်းၼူၵ်ႉသွင်ႁူဝ်။ ၵူၺ်းဝၼ်းမိူဝ်ႈၼႆႉ ၶဝ်မႃးတူၺ်းၼႆႉ ဢၼ်တီႈၶဝ်ဢဝ်လွင်ႈၼႂ်းႁဝ်းသေ ၵႂႃႇလၢတ်ႈပၼ်ၽူႈၶဵၼ်ၼႆႉ ၶဝ်ၼၼ်ႉ ပႆႇႁဵတ်းသေပွၵ်ႈ ႁဵတ်းသေပွၵ်ႈၼေႃႈ။ မီးတႄႉ ၶဝ်လၢတ်ႈပၼ်ၼေႃႈ ၵႄႈၵၢင်ႁဝ်း သွင်မူႇသွင်ၸုမ်းၵူၺ်းၼေႃႈ။ ႁႂ်ႈပေႃးၵႂႃႇလၢတ်ႈလွင်ႈ ႁႂ်ႈမၢၼ်ႈ ၸိူင်ႉၼၼ်ၸိူင်ႉၼႆ ၶၢမ်ႇတွၼ်ႈၼႆႉ ပေႃးမီးတႄႉ ပိူၼ်ႈၵေႃႈမႃးလၢတ်ႈၶဝ် ဢဝ်ၵႂၢမ်းမၢၼ်ႈၵႂၢမ်းထႆး လၢတ်ႈသႂ်ႇၶဝ် ႁႂ်ႈပိူၼ်ႈႁၼ်ၽိတ်းၼိူဝ်ၶဝ်ၼၼ်ႉ။ ၵမ်ႈၽွင်ႈၼႆႉ မိူဝ်ႈၶဝ်ႁဵတ်းဝႆႉၵပ်းတူဝ်ၵူၼ်းမိူင်းၸိုင်ႈတႆးၼၼ်ႉ ၵမ်ႈၽွင်ႈ ၵူဝ်ၽူႈၶဵၼ်ဢမ်ႇႁူႉတၼ်း ၵူဝ်ပိူၼ်ႈမၢင်ႁူၶဝ်ၼၼ်ႉၼႃႇ ဢဝ်တႅမ်ႈတၢင်းလိၵ်ႈမၢၼ်ႈ တႅမ်ႈတၢင်းလိၵ်ႈထႆးႁေ ဢဝ်တၢင်ႇၶၢဝ်ႇလူင်းၼိူဝ်ၶၢဝ်ႇသူဝ်ႇသျႄႇမီႇတီႇယႃႇ ႁႂ်ႈၶႃႈၼႆႉ ႁႂ်ႈပိူၼ်ႈဢဝ်တၢႆၶႃႈ ပိူၼ်ႈယွပ်းၶႃႈ ႁႂ်ႈမၢၼ်ႈႁၼ် ႁႂ်ႈမၢၼ်ႈယွပ်းၶႃႈၼၼ်ႉၼႆႉ။ ၼၼ်ႉၼႃႇ ပိူၼ်ႈဝႃႈ ၵူၼ်းတႆးၼႆႉၼႆႉ ပေႃးဝႃႈဢဝ်လွင်ႈၵူၼ်းတႆးႁေ ၵႂႃႇတၢင်ႇႁႂ်ႈၵူၼ်းၽူႈၶဵၼ်ႁူႉၼၼ်ႉၼႆႉ ပွင်ႇဝႃႈၼၼ်ႉ ၼူၵ်ႉသွင်ႁူၶႃႈၼႃႇ။ ၼႆႉႁဝ်းၼင်ႇၵၼ်ၼႃႇ မၼ်းၸႂ်ႈၼူၵ်ႉသွင်ႁူၶႃႈ။ ႁဝ်းၼင်ႇၵၼ် ပိူၼ်ႈႁွင်ႉၼူၵ်ႉသွင်ႁူၼႃႇ။ ႁႂ်ႈႁူႉတီႈပွင်ႇမၼ်းၼေႃႈ ၼူၵ်ႉသွင်ႁူၼၼ်ႉ မၼ်းၸိုဝ်ႈၼႃႇ။ ဢေႃႈၶႃႈ ၵမ်းၼႆႉ လွင်ႈတၢင်းမိူင်းတႆးပွတ်းၸၢၼ်းၶႃႈၼေႃႈ ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆ တၢင်းတပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ ၼႂ်း ၵွပ်ႈပိူဝ်ႈဝႃႈ ၼႂ်း SSJAC ၼေႃႈ ၵေႃႈယူႇတီႈၼၼ်ႈသေ လူင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်တီႈၺႃးၽေးၽႅၼ်ႇလိၼ်ဝႆ တၢင်းၼွင်ဢိၼ်းလေးၶဝ်ၼၼ်ႉၼေႃႈ ၼွင်ႁၢႆးယႃႈၶဝ်ၸိူဝ်းၼႆႉ တၢင်းပၢင်တြႃးၸိူဝ်းၼႆႉၼႆႉၵေႃႈ ဢိင်ဢဝ်တီႈတၢင်းၽၢႆႇႁွင်ႈၵၢၼ် ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးသေ လူင်းၵႂႃႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းတီႈၼၼ်ႈ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ဢဝ်ၵုင်ႇမုၼ်ၼိူဝ် တပ်ႉသိုၵ်းၸိုင်ႈတႆး SSA ၶႃႈ တင်းၸုမ်းပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉၶႃႈၼေႃႈ။ ၼႆႉၵမ်ႈၽွင်ႈၵေႃႈ တေဢမ်ႇႁူႉၸၵ်း ၵွပ်ႈဝႃႈ ၵူၼ်းမိူင်းတႆးၵမ်ႈၽွင်ႈၼႆႉ ၶဝ်ဢမ်ႇပေႃးလဵပ်ႈႁဵၼ်းၶၢဝ်ႇ ဢမ်ႇပေႃးထတ်းသၢင်ၶၢဝ်ႇဝႃႈ SSAC ၼႆႉ ပဵၼ်ၸုမ်းလႂ်ၼႆႉ ၵမ်ႈၽွင်ႈဢမ်ႇႁူႉၸၵ်းၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶဝ်ၶႂ်ႈမႃးသၢင်ႈလၢင်းၼႄပၼ် ပီႈၼွင်ႉၵူၼ်းမိူင်းတႆးၶဝ်ဝႃႈ ၼႂ်း SSJAC ၼၼ်ႉၼႆႉ တေပႃးဝႆႉ တပ်ႉသိုၵ်းၸိုင်ႈတႆး SSA ယူႇဝႆႉ ပဵၼ်လုၵ်ႈၸုမ်းဝႆႉၶႃႈၼေႃႈ။ ၵွပ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈတႆးပေႃးတေပဵၼ်လွင်ႈၽွမ်ႉႁူမ်ႈၵၼ်ၼၼ်ႉၼႆၸိုင် တၢင်းတပ်ႉသိုၵ်းၸိုင်ႈတႆး SSA ၵေႃႈ ဢဝ်ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ပဵၼ်ၽၢႆႇဢွၼ်ႁူဝ် ထူဝ်းၼႃႈသေ လူင်းၸွႆႈထႅမ်ပီႈၼွင်ႉၵူၼ်းမိူင်း ၸိူဝ်းထူပ်းၽေးၽႅၼ်ႇလိၼ်ဝႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပွင်ႇလႅင်းၼႄပၼ်ပီႈၼွင်ႉၵူၼ်းမိူင်းတႆးၶႃႈဝႃႈ ၵမ်ႈၽွင်ႈတေဢမ်ႇႁူႉဝႃႈ သိုၵ်းတႆးႁဝ်း SSA ပွတ်းႁွင်ႇၼႆႉ မၼ်းၸွႆႈထႅမ်ၵူၼ်းမိူင်း ၸိူဝ်းၺႃးၽေးၽႅၼ်ႇလိၼ်ဝႆၼႆႉ ၵမ်ႈၽွင်ႈတေၶဝ်ႈၸႂ်ၽိတ်းၸိူင်ႉၼၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ႈမႃးသၢင်ႈၼႄပၼ်ၸိူင်ႉၼႆ။ သင်ဝႃႈ CSSU တိုၵ်ႉၵိုတ်းတႄႉၵေႃႈ တိုၵ်ႉမီးယူႇတႄႉၵေႃႈ တေဢဝ်ၼႃႈၼမ်း CSSU တီႈပဵၼ်လွင်ႈၽွမ်ႉႁူမ်ႈတႆးၶႃႈ ၵူႈမူႇၵူႈၸုမ်း တေလူင်းၸွႆႈထႅမ်ၵူၼ်းမိူင်းၼႆႉ ၶႅၼ်းတေၶိုၵ်ႉၶႅမ်ႉပီႈၸႂ်ၶဝ်ၼေႃႈ။ ၵူၺ်းၵႃႈ ၼႂ်း CSSU ၼၼ်ႉၼႆႉ လႆႈဝႃႈမၼ်းၵွႆၵႂႃႇၶႃႈၼႃႇ။ မၼ်းမိူဝ်ႈၼႆႉၵေႃႈ တင်းတပ်ႉသိုၵ်းၸိုင်ႈတႆး SSA တင်းပႃႇတီႇႁူဝ်သိူဝ် တင်း SSNA မိူဝ်ႈပၢၼ်ၸဝ်ႈၵွၼ်းယွတ်ႈတိုၵ်ႉမီးၶႃႈၼႃႇ။ ၶဝ်ၸဝ်ႈၵေႃႈလႆႈၶွတ်ႇၽွတ်ႈဝႆႉပဵၼ် SSAC ဝႆႉ။ ၵွပ်ႈၼၼ်ၼႆ SSAC ၼၼ်ႉပဵၼ်ဢွင်ႈတီႈၽွမ်ႉႁူမ်ႈၵူၼ်းမိူင်းၸိုင်ႈတႆး ၵူႈမူႇၵူႈၸုမ်းဝႆႉၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈၼႆႉ ၸင်ႇဝႃႈဢဝ် ၼႂ်းၼမ်းၸိုဝ်ႈၶွင် ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးသေၵေႃႈ မႃးႁွမ်းငိုၼ်းၵၼ်ဝႆႉတီႈတၢင်းၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ႁႂ်ႈလူင်းၵႂႃႇၸွႆႈထႅမ်ပီႈၼွင်ႉၵူၼ်းမိူင်း ၼႂ်းမိူင်းတႆးပွတ်းၸၢၼ်း ၸိူဝ်းၺႃးၽေးၽႅၼ်ႇလိၼ်ဝႆၼၼ်ႉၶႃႈၼေႃႈ။ ၼႆႉၵေႃႈ သၢင်ႈလႅင်းပၼ်ပီႈၼွင်ႉၵူၼ်းမိူင်းၶႃႈ ၸိူင်ႉၼႆၶႃႈၼႃႇ။ ၵမ်ႈၽွင်ႈတေဢမ်ႇပွင်ႇၸႂ်ၼၼ်ႉၶႃႈၼႃႇ။ SSPP တေႁႅင်းသိုၵ်း 10,000 တေႁႅင်းသိုၵ်း 10,000 ၵႂႃႇၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ ၸွင်ႇၸႂ်ႈတႄႉႁႃႉ။ မၼ်းၸႂ်ႈတႄႉၶႃႈ မၼ်းၸႂ်ႈၶႃႈ။ မၼ်းပဵၼ်ၵႂႃႇလႆႈၸိူင်ႉႁိုဝ် မၼ်းပဵၼ်ၵႂႃႇလႆႈၶႃႈ။ တူဝ်ၼင်ႇပီႈၼွင်ႉမိူင်းလႃးၶဝ် ပိူၼ်ႈၸွႆႈၵႂႃႇႁႅင်းၵူၼ်း 2,000 ၵူၺ်း။ ယဝ်ႉၵေႃႈ တူဝ်ၼင်ႇပီႈၼွင်ႉပၢင်သၢင်းၵေႃႈ ပိူၼ်ႈၸွႆႈၵႂႃႇႁႅင်းငိုၼ်းၵူၺ်း ႁႅင်းၵူၼ်းပိူၼ်ႈၼမ်ၵႂႃႇ။ တပ်ႉသိုၵ်းၸိုင်ႈတႆး SSA တေၸွႆႈႁႅင်းၵူၼ်းၵႂႃႇပဵၼ် 10,000 ၼၼ်ႉ မၼ်းပဵၼ်ၶၢဝ်ႇပွမ်ၵူၺ်းၶႃႈ။ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ပေႃးၶႃႈမီးႁႅင်းသိုၵ်း ပေႃးၸွႆႈထႅမ်ၵႂႃႇတၢင်းပုၼ်ႉ ပဵၼ်ႁူဝ်မိုၼ်ႇမၼ်းပႆႇ ႁဝ်းၶႃႈပူၵ်းပွင်ၼႂ်းၼႃႈတီႈႁဝ်းၶႃႈ ႁႂ်ႈဢမ်ႇလီ တၢင်းႁၼ်ထိုင်ၶဝ်ႁႂ်ႈၶႃႈ ၶႃႈလႄႈၼႃႇ။ ပူၵ်းပွင်ၼႆ လူင်းၵႂႃႇၸွႆႈထႅမ် လူင်းၵႂႃႇသွၵ်ႈႁႃၶူၼ်ႉႁႃၸွႆႈ လူင်းၵႂႃႇပၵ်းႁိူၼ်းပၵ်းယေး မႄးႁိူၼ်းမႄးယေး ၸွႆႈၵူၼ်းမိူင်းတႆးၶႃႈ ႁႂ်ႈဢမ်ႇလီ။ ဢၼ်တၢင်းပၢင်တြႃးၶဝ် တၢင်းလွၵ်ႉ တၢင်းယွင်ႁူၺ်ႈၶဝ် တၢင်းၼွင်ဢိၼ်းလီးၶဝ် ၸိူဝ်းၼႆႉ ဢၼ်တီႈၺႃးၽႅၼ်ႇလိၼ်ဝႆၼႆႉ ၵူၼ်းပၢင်းၵၼ်တင်းၼမ်တင်းလၢႆၶႃႈလူး။ မၼ်းၸႂ်ႈၶႃႈ။ မၼ်းပဵၼ်ၵႂၢမ်းလႆႈ ပဵၼ်ၶၢဝ်ႇၽၢင်ၶၢဝ်ႇပွမ်ဝႆႉၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ လွင်ႈႁဵတ်းလိၵ်ႈပိုၼ်ၽၢဝ်ႇပွမ်ၼႆႉၵေႃႈ မၼ်းငၢႆႈၼႃႇၶႃႈလႄႈ။ တတ်းတေႃႇၼႂ်းၾူဝ်ႇတူဝ်ႇသျွပ်ႉၶႃႈၼႃႇ။ ပေႃးတတ်းတေႃႇၼႂ်းၾူဝ်ႇတူဝ်ႇသျွပ်ႉၼႆၵေႃႈ ဢဝ်ၵွပ်ႉပီႇဢွၵ်ႇမႃး လူဝ်ႇၵူဝ်ႇၶွင်ပႃႇတီႇမႂ်ႇသုင်တႆးႁေ ယဝ်ႉၵေႃႈ ဢဝ်ၵွပ်ႉပီႇဢွၵ်ႇလိၵ်ႈႁေ ၵေႃႈလႆႈမႃးမွတ်ႇပႅတ်ႈလၢႆးသဵၼ်ႈ ၵေႃႈလဵဝ်ၼႆႉၵေႃႈ မႃးမွတ်ႇပႅတ်ႈဝၼ်းထီႉ မႃးပိၼ်ႇဝၼ်းထီႉၵေႃႈလႆႈၶႃႈလႄႈ။ ယဝ်ႉၵေႃႈ မႃးဢဝ်ၸုမ်ႈၼၼ်ႉ မႃးပၵ်းသႂ်ႇႁေ ယဝ်ႉၵေႃႈ ဢဝ်တၢင်ႇလူင်းၼႃႇ တူၺ်းၶႃႈ တႄႉမီးလၢႆးသဵၼ်ႈၶႃႈၼၼ်ႉ ၶဝ်တၢင်ႇလူင်းၵႂႃႇၼၼ်ႉ မၼ်းမီးလၢႆးသဵၼ်ႈမၼ်းၶႃႈၼၼ်ႉ မီးလၢႆးမိုဝ်းၶႃႈၼႃႇ။ ၵေႃႈၼႆႉ ႁဝ်းၶႃႈလူဝ်ႇတူၺ်းထႅင်ႈဝႃႈ မၼ်းတၼ်းပဵၼ်ၵေႃႈလႆႈႁႃႉ ဢမ်ႇတၼ်းပဵၼ်ၵေႃႈလႆႈ ႁဝ်းလူဝ်ႇတူၺ်းတီႈၼႆႈထႅင်ႈၵမ်းၼိုင်ႈၶႃႈ။ မၼ်းပဵၼ်ၵေႃႈလႆႈၶႃႈ လွင်ႈၸိူဝ်းၼၼ်ႉၼႃႇ။ ၵူၺ်းၵႃႈဝႃႈ လွင်ႈတီႈဝႃႈ တၢင်းၽႅၼ်ႇလိၼ်ဝႆၼႆႉၼႆႉ ဢၼ်ၵူၼ်းၸိူဝ်းတၢႆၼႆႉ မၢၼ်ႈတင်းတႆးၼႆႉ ၶႂ်ႈဝႃႈ ၶိုင်ႈတေႃႇၶိုင်ႈဢႃႈ။ တႆးၶႃႈၼမ်ၼႃႇၶႃႈ တႆးၶႃႈ တႆးၶႃႈလႆႈတူၵ်းသုမ်းၸွမ်းၼမ်ၼႃႇ ၼႃႇ မၼ်းတႄႉ တႆးၶႃႈတၢႆၼမ်တႄႉတႄႉ ပႃးတင်းသင်ႇၶႃႇရႁၢၼ်း ပႃးတင်းၵူၼ်းမိူင်း ၵေႃႈဝႃႈ တႆးၶႃႈၵေႃႈယူႇမၼ်းတလေးၼမ်ၼႃႇၶႃႈလူး။ ၵွပ်ႈၼၼ် တႆးၶႃႈတၢႆၼမ်တႄႉတႄႉၶႃႈ ဢၼ်တီႈၽႅၼ်ႇလိၼ်ဝႆတီႈမၼ်းတလေးၼႆႉၶႃႈၼႃႇ။ ၼႆႉၵမ်ႈၽွင်ႈဢမ်ႇႁူႉဢေႈ ၵွပ်ႈပိူဝ်ႈၶဝ်ဢမ်ႇႁူႉဝႃႈ တႆးၼႆႉမၼ်းမီးၸွတ်ႇၵူႈတီႈလႄႈ ၶဝ်ဢမ်ႇႁူႉၼၼ်ႉၶႃႈ။ ၸင်ႇၶဝ်ဢၼ်ၼၼ်ႉဝႃႈ တၢႆသဵင်ႈၵေႃႉလဵဝ်လႃႈ တၢႆသဵင်ႈလႃႈ မၢၼ်ႈတၢႆ တႆးဢွၼ်ၵွတ်ႇၵွတ်ႇၸွႆႈ တူၺ်းလူး ၸိူင်ႉၼၼ်ၸိူင်ႉၼႆ တူၺ်းလူးၼႆ။ ၵမ်ႈၽွင်ႈဢမ်ႇႁူႉၶႃႈၼႃႇ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇယၢမ်ႈႁူႉဝႃႈ မိူင်းတႆးၼႆႉ ၵူၼ်းတႆးၼႂ်းမိူင်းတႆးၵေႃႈ ယူႇတီႈမၼ်းတလေးၵေႃႈ ယူႇတီႈယၢင်ႇၵုင်ႇၵေႃႈႁိုဝ် ယူႇတီႈၵဝ်ႈလၵ်းၵေႃႈႁိုဝ် ယူႇတီႈၵၼ်ၼၼ်ႉၵေႃႈႁိုဝ်ၼႆ တႆးၶဝ်ဢမ်ႇႁူႉၶႃႈလူး။ ၵမ်ႈၽွင်ႈၼႆႉ ၶဝ်ဢမ်ႇတွၼ်ႉၶဝ်ႈဝဵင်း ဢွၵ်ႇဝဵင်း ၶဝ်ဢမ်ႇတွၼ်ႉတူၺ်းၶဝ် လွင်ႈတႆးသေပွၵ်ႈၶႃႈၼႃႇ ၸင်ႇၶဝ်ဢမ်ႇႁူႉ ၶဝ်ထၢင်ႇပဵၼ်မၢၼ်ႈၼႆလၢႆၼႃႇ။ တၢႆသဵင်ႈၵေႃႉလဵဝ်မၢၼ်ႈၼႆႉ မၼ်းတလေးၼႆႉ မိူင်းမၢၼ်ႈဢူဝ်ႈ တီႈၵဝ်ၸွႆႈၶႂ်ႈသင် တၢႆသဵင်ႈလႃႈၼႆ ၵမ်ႈၽွင်ႈဝႃႈၸိူင်ႉၼႆ။ တီႈတႄႉ ဢၼ်သဵင်ႁွင်ႉႁႆႈ ႁွင်ႉႁႃလုၵ်ႈႁႃလၢၼ်ၼၼ်ႉ ပဵၼ်သဵင်ပေႃႈမႄႈၵူၼ်းမိူင်းတႆးၶႃႈ လၢႆလၢႆ ၼႆၶႃႈ တႆးၶႃႈၼၼ်ႉ။ ပေႃးၸဝ်ႈပၢင်ႇၾႃႉဢမ်ႇမီးယဝ်ႉ ၽႂ်တေၵေႃႉၶိုၼ်ႈၶႃႈလႃႇ။ ဢေႃႈ လွင်ႈၼႆႉတႄႉ ယႃႇပေမႆႈၸႂ်ၶႃႈ ယႃႇပေမႆႈၸႂ်ၶႃႈ ၼေႃႈ။ ၼႆႉတႄႉ ၶဝ်တႄႉ ဢမ်ႇၶႂ်ႈလၢတ်ႈၼေႃႈ ဝႃႈၽႂ်တေၶိုၼ်ႈၼႆၼေႃႈ။ ပေႃးဝႃႈ တင်းတပ်ႉသိုၵ်းၸိုင်ႈတႆး SSA ၼႆႉ ၶႃႈယုမ်ႇယမ်ဝႃႈ ၶဝ်ၼႆႉ တိုၼ်းဢမ်ႇမီးဝၼ်းတေႁၢမ်းၽူႈဢွၼ်ႁူဝ်ၶႃႈ ၼႃႇ။ ၶဝ်ၼႆႉ တိုၼ်းတေဢမ်ႇမီးဝၼ်းႁၢမ်းၽူႈဢွၼ်ႁူဝ်။ ၶဝ်မႃးတူၺ်းၵေႃႈ ပၢၼ်သိုပ်ႇပၢၼ်ၼႆႉ ၽူႈဢွၼ်ႁူဝ် တပ်ႉသိုၵ်းၸိုင်ႈတႆး SSA ၼႆႉၸိုင် ပႅၵ်ႉသမ်ႉ ၽူႈဢွၼ်ႁူဝ်ၶဝ် လႅၵ်ႈၵႂႃႇတၢင်ႇတီႈၵေႃႈ တပ်ႉသိုၵ်းၸိုင်ႈတႆး SSA ၼႆႉ ဢမ်ႇတႅၵ်ႇသေပွၵ်ႈ ၼေႃႈ။ ၶဝ်မႃးတူၺ်း ၸဝ်ႈသိူဝ်လဵၼ်းဝႃႈ ၸဝ်ႈသိူဝ်လဵၼ်းႁေ ၸဝ်ႈၸၢႆးၼွင်ႉႁေ ယဝ်ႉၵေႃႈ ၸဝ်ႈသိုၵ်းၸၢမ်ႇမိူင်းႁေ ယဝ်ႉၵေႃႈ ၸဝ်ႈႁႅင်လၢႆလၢႆၼႆႉ ၸဝ်ႈလွႆမၢဝ်းႁေ ၸဝ်ႈပၢင်ႇၾႃႉႁေၼႆႉ ၽူႈၼမ်းၼၼ်ႉ လႅၵ်ႈမႃးလၢႆၵေႃႉသေတႃႉၵေႃႈ တပ်ႉသိုၵ်းၸိုင်ႈတႆး SSA ၼႆႉ တိုၼ်းဢမ်ႇသၼ်ႇၶွၼ်း တိုၼ်းဢမ်ႇသၼ်ႇဝႆ။ ၵွပ်ႈပိူဝ်ႈသင်ၼႆ ၶဝ်ၸဝ်ႈဢဝ်ၵေႃႇမတီႇႁဵတ်းၵၢၼ်ၶဝ် ၶဝ်ၸဝ်ႈဢမ်ႇၸႂ်ႈဢဝ်ၽူႈဢွၼ်ႁူဝ်သုင်သုတ်းႁဵတ်းၵၢၼ်။ ၽူႈဢွၼ်ႁူဝ်သုင်သုတ်း ၸွင်ႇႁဵတ်းၵၢၼ်ၼႃႇ ႁဵတ်းၵူၺ်းၵႃႈဝႃႈ ဢမ်ႇၸႂ်ႈယဝ်ႉတီႈၽူႈဢွၼ်ႁူဝ်သုင်သုတ်းတင်းသဵင်ႈ။ သင်ဝႃႈ လတ်းတီႈတိုၵ်းတိုၵ်းမၼ်းမႃးၼႆ ဢမ်ႇမီးသေတႃႉၵေႃႈ ၶဝ်တိုၼ်းမီးဝႆႉယူႇၶႃႈ ၽူႈဢွၼ်ႁူဝ် ၼႃႇ။ ပီႈမႆႈၸႂ်ၶႃႈ လွင်ႈၼႆႉၶႃႈ ၼေႃႈ။ မႂ်ႇသုင်ၶႃႈ ယၢမ်းႁူဝ်ၶမ်ႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ လၢတ်ႈလွင်ႈတႄႉ တိုၼ်းတေဢွင်ႇပႄႉ ၽႂ်ၶႂ်ႈသႄႉ လၢတ်ႈတိၵ်းတိၵ်းၶႃႈၼႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပၼ်ႁႅင်းယူႇၵူႈၶၢဝ်းယၢမ်းၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈပၼ်တၢင်းထိုင်ၸိူင်ႉၼႆၼႆၶႃႈၼေႃႈ ၼႂ်းမိူင်းတႆးပွတ်းၸၢၼ်းၶႃႈၼေႃႈ။ ယဝ်ႉၵေႃႈ မိူင်းတႆးပွတ်းၸၢၼ်းၵေႃႈ ၽိူဝ်ႇသေလိူဝ်ၺႃး ၽေးၽႅၼ်ႇလိၼ်ဝႆ ယဝ်ႉၵေႃႈ ၾႆးသမ်ႉမႆႈထႅင်ႈၼေႃႈ ၼႂ်းမိူင်းပၢႆးၼႆႉၼႃႇ ၾႆးမႆႈ လူႉပီႈၼွင်ႉတႆးၶႃႈၼႆႉ တုၵ်ႉၶ တုၵ်ႉၶ လႆႈဝႃႈ ပီၼႆႉၼႆႉ ၽေးတၵႃႉ ၽေးမႃးၵူႈမဵဝ်းၼေႃႈ မိူင်းတႆးႁဝ်းၼႆႉ ၽေးပၢင်တိုၵ်းၵေႃႈ ဢမ်ႇယွမ်းတူဝ်ဢမ်ႇဝႆႉ မႃးၼင်ႇၽေးၽႅၼ်ႇလိၼ်ဝႆ တၢႆတင်းၼမ်တင်းလၢႆ ဢမ်ႇၵႃႈႁိုဝ် မႃးၼင်ႇၽေးၾႆးမႆႈ ထႅင်ႈလၢႆတီႈလၢႆတၢင်း ၼေႃႈ။ ပီၼႆႉၼႆႉ ၽေးၾႆးမႆႈၼႆႉ မႆႈလၢႆတီႈၼႃႇၶႃႈ ၵူၼ်းတၢႆၸွမ်းၵေႃႈၼမ် ၽေးၾႆးမႆႈ ယဝ်ႉၵေႃႈ ပီၵၢႆ ၶၢဝ်းၽူၼ်ၵေႃႈ ၽေးၼမ်ႉထူမ်ႈၼေႃႈ မိူဝ်ႈၶၢဝ်းၽူၼ်ပူၼ်ႉမႃးၼႆႉၵေႃႈ ၼမ်ႉထူမ်ႈၵူႈတီႈၵူႈတၢင်း တုၵ်ႉၶၵၼ်တင်းၼမ်တင်းလၢႆ မိူင်းတႆးႁဝ်းလႄႈ မိူင်းႁူမ်ႈတုမ်ပွမ်ပွမ် မိူဝ်ႈလဵဝ်ၼႆႉ ဢရသႃႇတၢင်းတုၵ်ႉၶၼႆႉ လႆႈဝႃႈ ၸေးလီၼႆၶႃႈ ၸေးလီၼႆဝႃႈ ၽေးၼမ်ႉထူမ်ႈၵေႃႈၺႃး ၽေးပၢင်တိုၵ်းၵေႃႈၺႃး ၼေႃႈ ၽေးၼမ်ႉထူမ်ႈၼႆႉ သင်ဝႃႈမၼ်းမီး မၼ်းမေႃမူတ်းၶဝ်ႈယၢမ်းၼႆႉ ၶႃႈယူႇဝႃႈ ၶႃႈထၢင်ႇလႆႈတေထူမ်ႈတေႃႇထိုင်ဝၼ်းမိူဝ်ႈၼႆႉယူႇ တေတူၵ်း တေထူမ်ႈ တူၵ်း တေထူမ်ႈတီႈၶႃႈယူႇ။ ယင်းၵမ်ႉလီ ၽေးၼမ်ႉထူမ်ႈၼႆႉ မႃးၶၢဝ်းၽူၼ်ၵူၺ်း မၼ်းမႃးၶၢဝ်းႁႅင်ႈၸွမ်း ၼေႃႈ။ တူၺ်းလူး ပီၵၢႆၼႆႉ ၶၢဝ်းၽူၼ်ၼႆႉ ၼမ်ႉထူမ်ႈၵူႈတီႈၼႂ်းမိူင်းၸိုင်ႈတႆး ထူမ်ႈၼႆႉ သပေႃးတေဢမ်ႇၶႂ်ႈၵိုတ်းၵၼ်လႄႈ ၼမ်ႉထူမ်ႈၵူႈတီႈ သုမ်းၵၼ်တင်းဝၢၼ်ႈတင်းမိူင်း ယဝ်ႉပၢင်တိုၵ်းထႅင်ႈ ၵူၼ်းမိူင်းလႆႈပႆၽေးပၢင်တိုၵ်းထႅင်ႈ ပႆမၢၵ်ႇပႆမိူဝ် ၶိူဝ်းတႆးဝႃႈတႄႉ တေဢမ်ႇပေႃးၵိုတ်းသင် ဢၼ်ၵိုတ်းၵေႃႈ တေၵိုတ်းဢၼ်ၵႅၼ်ႇ ဢၼ်ၶႅင် ဢၼ်ၵႅၼ်ႇတႄႉတႄႉဝႆႉ ၵိုတ်းမၼ်းမိူဝ်ႈၼႆႉ။ ၸင်ႇပႆႇတၼ်းၵႃႈႁိုဝ် ၸိူဝ်းပၢႆႈၽေးပၢင်တိုၵ်းၵႂႃႇယူႇ တၢင်းပၢင်တြႃးၶဝ် တၢင်းလွၵ်ႈၸွၵ်ႇၶဝ် ၵႃႈလွင်ႈပၼ်ၶဝ် ၵႂႃႇယူႇမၼ်းတလေး သမ်ႉၵႂႃႇၺႃးၽေးၽႅၼ်ႇလိၼ်ဝႆထႅင်ႈ ၵမ်ႈၽွင်ႈၵေႃႈ ၵႂႃႇတၢႆထႅင်ႈ တၢင်းၼၼ်ႉထႅင်ႈ။ ဢမ်ႇတၼ်းၶိုဝ်း ၵမ်ႈၽွင်ႈသမ်ႉ ၽႅၼ်ႇလိၼ်ဝႆ ၼမ်ႉပႆႇၵိုတ်းတေႃႇဝၼ်းမိူဝ်ႈၼႆႉ ယူႇယူႇသၼ်ႇ ယူႇယူႇဝႆ တီႈၽႅၼ်ႇလိၼ်ၵေႃႈ ၾႆးသမ်ႉမႆႈထႅင်ႈ။ တူၺ်းလူး မိူဝ်ႈလၢႆဝၼ်း ၾႆးမႆႈပၢင်လူင်ဢႃႈ ၾႆးမႆႈတင်းလၢႆတင်းလီၶႃႈ မႆႈတင်းမိူင်းပၢႆးဝႃႈ မႆႈတင်းမၼ်းတလေးဝႃႈ ၾႆးမႆႈထႅင်ႈ။ ဢၼ်ၾႆးမႆႈၼႆႉၵေႃႈ ဢမ်ႇၸႂ်ႈမႆႈလႂ်မႆႈလွၵ်ႇ မႆႈၵူၼ်းတၢႆၼဝ်ႈၸွမ်းထႅင်ႈ။ ၽေးတၵႃႉၽေးမႃး ၵူႈသမ်ႇသႅၼ်းပိူင်ၶႃႈၼႆႉ။ ၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ ၽေးၼႆႉမၼ်းငၢႆႈငၢႆႈ ၼေႃႈ။ ယဝ်ႉၵေႃႈ ဢၼ်တီႈၼႂ်းမၼ်းတလေးၵေႃႈ မိူဝ်ႈလဵဝ်ၼႆႉ သမ်ႉပႆၼၼ်ႉၵူၺ်း ဢမ်ႇၵႃး သမ်ႉပႆမီးၽူႈလၵ်ႉၵူၼ်းၸူၼ်လိူင်ႇၼႃႇ ၶဝ်ဝႃႈ မိူဝ်ႈလဵဝ်ၼႆႉ။ ၵူၼ်းလၵ်ႉၵူၼ်းၸူၼ်ၼႆႉ ၵွပ်ႈသင်ၼႆ ၸဝ်ႈႁိူၼ်းၸဝ်ႈယေးၼႆႉ ပၢႆႈမူတ်း ၵမ်ႈၽွင်ႈၵေႃႈ ၶဝ် ၸဝ်ႈႁိူၼ်းၶဝ်တၢႆၼေႃႈ ၶူဝ်းငိုၼ်းၶူဝ်းၶမ်းၵေႃႈ ဢမ်ႇၸၢင်ႈဢဝ်ၵႂႃႇပႃးၼႃႇ။ ၵမ်းၼႆႉ ၵူၼ်းလၵ်ႉၵူၼ်းၸူၼ်ၵေႃႈ လိူင်ႈၶဝ်ၼႆႉ မၢင်တီႈတီႈၼႆႉ ၸဝ်ႈႁိူၼ်းတိုၵ်ႉမီးၵေႃႈ ၵူၼ်းၶဝ်ၶူဝ်းၶွင်ၼႂ်းႁိူၼ်းပိူၼ်ႈၼႆႉ ၵူၼ်း 10 ၵူၼ်း 20 ၶဝ်ၵႂႃႇဢဝ် မိူၼ်ၼင်ႇၸူၼ်ၶဝ်ၼႃႇ ဢဝ်ၶူဝ်းဢဝ်လဵင်းၼႂ်းႁိူၼ်းပိူၼ်ႈၼႆႉ ၸဝ်ႈႁႄႉႁၢမ်ႈၵေႃႈ တေလႆႈၶူဝ်ၼႄၸဝ်ႈႁႂ်ႈၼႆၵူၺ်းၼႃႇ မၼ်းတေလႆႈမူတ်းယူႇၼႆႉ။ ၵူၼ်းလၵ်ႉၵူၼ်းၸူၼ်ၵေႃႈ ၼမ်ၶႃႈ မိူဝ်ႈလဵဝ်ၼႆႉ။ ဢရသႃႇၶွင်တၢင်းတုၵ်ႉၶ ၶွင်ၶူင်းၵၢင်လူင်ၼႆႉ လႄႈဝႃႈ မႃးလူင်းတီႈၼႂ်းမိူင်းႁူမ်ႈတုမ်မႃးၼႆႉ ၸေးလီၼႆၶႃႈ။ မၼ်းမိူၼ်ၼင်ႇမိူင်းငရၢႆးၶႃႈ မၼ်းမိူၼ်ၼင်ႇမိူင်းႁဝ်း။ สวัสดีครับพี่ไต้หวัน ဢေႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၼႆႉ မိူင်းႁဝ်းမိူဝ်ႈလဵဝ်ၼႆႉ မိူၼ်ၼင်ႇလွင်ႈတၢင်းတုၵ်ႉၶၼႆႉ ၸေးမဵဝ်းလီၼႃႇ ဝၼ်းမိူဝ်ႈၼႆႉ မိူင်းတႆးႁဝ်း။ ၸဝ်ႈယဝ်ႉၶႃႈပီႈ ဢဝ်ၶႃႈ ယိၼ်းၸူမ်းၶွပ်ႈၸႂ်။ ၸေးလီၼႃႇ ဝၼ်းမိူဝ်ႈၼႆႉ ႁဝ်းတေၽိတ်းတေမေႃး ဢၼ်ထႅင်ႈတိၵ်းတိၵ်းႁဵတ်းသင် ၸွင်ႇၸဝ်ႈတီႈၶဝ်ဝႃႈၼႆႉ တူၺ်းလူး။ ၽေးၽူႈလၵ်ႉၵူၼ်းၸူၼ်ၵေႃႈ ႁဝ်းၶႃႈၵေႃႈဢမ်ႇလွတ်ႈမူတ်းၼႆ သမ်ႉပေႃးၸွတ်ႇတူဝ်ဝၢၼ်ႈတူဝ်မိူင်း ၽူႈလၵ်ႉၵူၼ်းၸူၼ်။ ၽေးႁႃၵိၼ်ယၢပ်ႇ ၶဝ်ႈယၢၵ်ႈမၢၵ်ႇပႅင်းၵေႃႈ ၺႃးလႆႈလီၶႃႈ မိူဝ်ႈလဵဝ်ၼႆႉ။ ၼိူဝ်ႉမူၼႆႉ ၼိုင်ႈၸွႆႉလႆႈ 40,000 ၼႃႇ၊ ၼိူဝ်ႉမူၼိုင်ႈၸွႆႉ 40,000 ၼႃႇ တွင်းႁၼ်ၵၼ်လႄႈ။ ၵႆႇၼႆႉ ပေႃးပဵၼ်ၵႆႇႁိူၼ်း ၵႆႇတႆးၼႆႉ ၼိုင်ႈတူဝ်ၼႆႉ 40,000 ၼႃႇ၊ 35,000 တေႃႇထိုင် 40,000 ၼႃႇ ၵႆႇႁိူၼ်း ၼႄႇ။ ၵႃႈႁႅင်းၸမ်ႉ ၼိုင်ႈဝၼ်းၼႃႇ 15,000 ႁဵင် ၵႃႈႁႅင်း။ ၵႃႈႁႅင်းၼႆႉ ႁဵတ်းၵၢၼ် 2 ဝၼ်း တမ်ႇပႆႇလႆႈ ၼိူဝ်ႉမူၸွႆႉၶႃႈ ဝၼ်းမိူဝ်ႈၼႆႉ။ လၢႆႉသူတ်း တိၵ်ႉတွၵ်ႉ လႄႈ ၸၢႆးၸွမ် လၢႆႉသူတ်းယူႇ။ တိၵ်ႉတွၵ်ႉၶဝ် လၢႆႉသူတ်းဢမ်ႇလႆႈၶႃႈ၊ မၼ်းမီးသူၼ်လၢႆႉသူတ်းတၢင်းတိၵ်ႉတွၵ်ႉဢေႃႈ ယူႇမိူင်းႁဝ်းၼႆႉ လၢႆႉသူတ်းတၢင်းတိၵ်ႉတွၵ်ႉဢမ်ႇလႆႈၶႃႈ။ ၼႆႉ ၶႂ်ႈလၢတ်ႈၼႄပၼ်ၸိူင်ႉၼႆ ၸဝ်ႈဝုၼ်းတူၺ်းၶဝ်လူး၊ ႁဝ်းၶႃႈၺႃးၵူႈမဵဝ်းမၼ်းၼႆႉ ၺႃးၵူႈမဵဝ်း။ ပေႃးပဵၼ်မိူင်းထႆးတႄႉ ပိူၼ်ႈၼႆႉဝႃႈၼႆႉ ၵႂၼ်းၾႆးၼႆႉ တႃပေႃးသႅပ်ႇဢဝ်ၵႂၼ်းၾႆး ၵွပ်ႈသင်ၼႃႇ မီးၵူၼ်းထိင်းၶႃႈလႄႈ။ ၾႆးမႆႈပႃႇ ၾႆးမႆႈသူၼ် ၾႆးမႆႈႁႆႈပိူၼ်ႈ ပိူၼ်ႈၽဝ်ႁႆႈၽဝ်သူၼ်ပိူၼ်ႈ။ တႃၼႆႉ ပေႃးဝႃႈၶပ်းလူတ်ႉၶိူင်ႈၵႂႃႇ မႂ်း ၶိုင်ႈၸူဝ်ႈမူင်း 2 ၸူဝ်ႈမူင်းၼႆႉ တႃ ၸူဝ်ႈမူင်းၼႆႉ တႃလႆႈသႅပ်ႇမူတ်းၼႃႇ ၵႂၼ်းၾႆးလၢႆလၢႆ။ မိူင်းႁဝ်းၼႆႉ ၺႃးၵူႈမဵဝ်း မိူင်းႁဝ်းၼႆႉ ၶူဝ်းၶွင်တီႈဢမ်ႇလႆႈမႃႇတထၢၼ် ၶူဝ်းၶွင်တီႈၵိၼ်သေပဵၼ်ၽိုၼ်းပဵၼ်ၾႆးၵေႃႈ ပိူၼ်ႈမႃးၶၢႆၼႂ်းမိူင်းႁဝ်းၼႆႉဝႃႈ။ လႄႈဝႃႈ မိူင်းႁဝ်းၼႆႉ ၺႃးၵူႈမဵဝ်း ဢၼ်လီပိူၼ်ႈ ဢၼ်ဢမ်ႇၶႅမ်ႉပိူၼ်ႈ မႃးၶၢႆၼႂ်းမိူင်းႁဝ်း ဢၼ်တၢင်းၵိၼ်တၢင်းယမ်ႉၵေႃႈ လႄႈဝႃႈ ၵူၼ်းမိူင်းႁဝ်းၼႆႉ မၼ်းငၢႆႈငၢႆႈ ပီႈၼွင်ႉၵေႃႈ ၶႃႈသႄႉတဵမ်ၸႂ်သူ ထတ်းတူၺ်းလႄႈ တၢင်းၵိၼ်ၵေႃႈ ဢမ်ႇမီးၽႂ် ပၢႆးယူႇလီ ၵုမ်းထိင်းပၼ်။ ယဝ်ႉၵေႃႈ ၵၢၼ်ၵႃႉၶၢႆ ၶၢႆၶူဝ်းၶၢႆၶွင်ၵေႃႈ မေႃၶိုၼ်ႈဝႆႉ မေႃလူင်းၶႃႈ။ ၵူၼ်းယၢၵ်ႈၵူၼ်းၽၢၼ်ၼႆႉ ႁႃၵိၼ်ယၢပ်ႇၼႃႇ ဝၼ်းမိူဝ်ႈၼႆႉ သိုဝ်ႉၵိၼ်ၵေႃႈ ဢမ်ႇၶႂ်ႈပေႉၵႃႈမၼ်းလႆႈ။ ၵူၼ်းယၢၵ်ႈၵူၼ်းၽၢၼ်ၼႆႉ ၶဝ်ႈသၢၼ်ၼိုင်ႈထူင်ၼႆႉ 135,000 ထိုင် 140,000 ၼႃႇ ၶဝ်ႈသၢၼ်ၼိုင်ႈထူင်ၼႆႉ။ ၶဝ်ႈသၢၼ်ၼိုင်ႈထူင် မီးလၢႆပႄႇ မီး 24 ပႄႇ။ ၶဝ်ႈသၢၼ် 24 ပႄႇၼႆႉ 135,000 ထိုင် 140,000 ၶႃႈ ၶဝ်ႈသၢၼ်။ ဝၼ်းမိူဝ်ႈၼႆႉ ႁႃၵိၼ်ယၢပ်ႇၼႃႇ ပီႈၼွင်ႉႁဝ်းၶႂ်ႈႁူႉ ႁႃၵိၼ်ယၢပ်ႇၼႃႇ။ ဢၢႆႈၸမ်ႉလႆႈပၢႆႈၽေးပၢင်တိုၵ်းၼႆႉ ႁဵတ်းႁႆႈႁဵတ်းသူၼ်ႁဵတ်းၼႃးၵေႃႈ ဢမ်ႇလႆႈႁဵတ်းလီလီ။ မႃးၺႃးၽေးၼမ်ႉထူမ်ႈမိူဝ်ႈပီၵၢႆၵေႃႈ ဢမ်ႇလႆႈႁဵတ်းႁႆႈႁဵတ်းၼႃးလီလီ ၺႃးပၢင်တိုၵ်းထႅင်ႈဢေႈ။ သမ်ႉပႆႇပေႃးမႃးၺႃးၽေးၽႅၼ်ႇလိၼ်ဝႆထႅင်ႈဢေႈ။ ၼႆႉမၼ်းပႆႇၸႂ်ႈၶႃႈၼႆ လွင်ႈတၢင်းတုၵ်ႉၶၶွင်ၶူင်းၵၢင်လူင်ၼႆႉ တုၵ်ႉၶၼႆဢေႃႈၶႃႈ။ ติ๊กต็อกพี่ชื่ออะไร ทำไมเราไม่มี ช่วยส่งให้หน่อยได้ไหมพี่ เพื่อจะได้ดูข่าวบ่อยๆ ဢေႃႈ ติ๊กต็อกၶႃႈသႂ်ႇဝႆႉ ၶဝ်သႂ်ႇဝႆႉဝႃႈ ၸၢႆးတႆးဝၢၼ်ႈၼွင်မူဝ်းဢိူဝ်ႈၶႃႈဢေႃႈ။ ၸၢႆးတႆးဝၢၼ်ႈမိူင်း ၸၢႆးတႆးဝၢၼ်ႈမိူင်းလႆၶေႃဢိူဝ်ႈၶႃႈ။ ติ๊กต็อกၶဝ်ၶႃႈ ပဵၼ်ၼိၵ်ႉတႆးၶဝ် ၵမ်းၶဝ်တေ ၶဝ်တၢင်ႇဝႆႉယူႇၶႃႈ ၼႂ်းၽဵတ်ႉၶႃႈ ၶဝ်တၢင်ႇဝႆႉၶႃႈ သျႄးဝႆႉယူႇၶႃႈ ဢၼ်ၼၼ်ႉမီးယူႇၶႃႈ ၼႃႇ။ ဢၼ်ၼႆႉၵေႃႈ ၶႃႈပၼ်ပီႈၼွင်ႉၵူၼ်းမိူင်းတႆးၶႃႈ ၸိူင်ႉၼႆၼေႃႈ လွင်ႈတၢင်းတုၵ်ႉၶၼႆႉ မၼ်းမီးၵူႈမဵဝ်း ႁဝ်းတေလႆႈၸွႆႈၵၼ် ပီႈၼွင်ႉမူတ်းလႄႈၼႆႉ ၶိူဝ်းတႆးႁဝ်းၼႆႉၶႃႈ ဝူၼ်ႉၸွမ်းၼႆႉၶႃႈ သုၵ်ႉသၵ်ႉၸႂ်ဝႆႉၵေႃႈ ၵွပ်ႈသင်လႄႈၼႆၸိုင် တႃႇတေလုၵ်ႉၽိုၼ်ႉဢဝ်ၶိုၼ်းမိူင်းၸိုင်ႈတႆးၼႆႉ ပေႃးႁဝ်းဢမ်ႇၽွမ်ႉၵၼ်ၼႆ ဢူဝ်းၵၢတ်ႇသုတ်းထၢႆႉၵေႃႈဝႃႈလႆႈ တူဝ်ၼႃႈတႆးႁဝ်း ပဵၼ်တိုဝ်ႉတၢင်းလီ တႃႇပွၵ်ႈလိုၼ်းသုတ်းၵေႃႈဝႃႈလႆႈ တူဝ်ၼႃႈတႆးႁဝ်းၼႆႉ ၼႃႇ။ ဢၼ်တီႈပိူၼ်ႈဝႃႈ ၶၢင်သေၶႄႇလူင်း မၼ်းႁႆႈ တႆးၵေႃႉၶူဝ်ၼႃႇ မၼ်းၵေႃႈၶႂ်ႈမိူၼ်ဢဝ်မူတ်းလႄႈၼႃႇ ၶႂ်ႈမိူၼ်ၼႆႉ ၶႂ်ႈမိူၼ်ဢဝ် ၵူၺ်းမၼ်းပႆႇၸႂ်ႈၶႃႈဝႃႈ မၼ်းၶႄႇ ၶၢင်သေၶႄႇလူင်း ၶၢင်ၵေႃႈမၢင်ၼႃႇ မူတ်းလႄႈ ၶၢင်မၢင်ၵေႃႈ ၵမ်းၼႆႉၵေႃႈ ၵဝ်ႈၵၢင်ႉသမ်ႉလူင်းၼၼ်ႉၶႃႈ ၶၢင်သေၶႄႇလူင်း ၶႄႇၵဝ်ႈၵၢင်ႉသမ်ႉလူင်းၼႂ်းမိူင်းတႆးၼႃႇ မၼ်းၼႆႉ ယဝ်ႉၵေႃႈ မၢၼ်ႈႁႆႈဢႃႇ မၢၼ်ႈႁႆႈၼႃႇ မူတ်းလႄႈ မၢၼ်ႈဢွၼ်ၵၼ်ႁႆႈ မိူင်းႁူမ်ႈတုမ်မၢၼ်ႈၼႆႉ ဢွၼ်ၵၼ်ႁႆႈၼႃႇ ၼႂ်းမိူင်းမၢၼ်ႈ ၽႅၼ်ႇလိၼ်ဝႆ လၢႆၺႃးလၢႆၸိူဝ်းလၢႆမဵဝ်း ၶဝ်ၵေႃႈႁႆႈၼႃႇ ၵူၺ်းၵႃႈ သဵင်ႁႆႈၵေႃႈ မၢင်ၼၼ်ႉၵေႃႈ ယိၼ်းသဵင်ႁႆႈတႆးၵေႃႈလႆႈ ၵေႃႈၼႆႉ ၶၢင်သေ ၶႄႇလူင်း မၢၼ်ႈႁႆႈ တႆးၵေႃႉၶူဝ်ၼႃႇ တႆးၶူဝ်ၸိူဝ်း တႆးႁဵတ်းပွႆးၼႃႇ တႆးႁဵတ်းပွႆး တႆးၶူဝ်ႁုၼ်ႉၶူဝ်ၼႃႇ တႆးႁဵတ်းပွႆးၼႃႇ သမ်ႉၶႂ်ႈမႃးဢဝ်ၵွမ်ႉၵပ်းထုၵ်ႇၼႆၵေႃႈ ၶႂ်ႈမႅၼ်ႈဢေႃႈ။ ၼႆႉ ၶႂ်ႈမႅၼ်ႈဢေႃႈ။ ၵူၺ်းၵႃႈဝႃႈ ယုမ်ႇတင်းသဵင်ႈၵေႃႈ ဢမ်ႇဝၢင်းဢႃႈ၊ ဢမ်ႇယုမ်ႇၵေႃႈ ၶႃႈၵေႃႈ ဢမ်ႇဝၢင်းဢႃႈ။ မၼ်းပဵၼ်ၵၢၼ်လဵပ်ႈႁဵၼ်းၼႆႉ မၼ်းပဵၼ်ၵၢၼ်ၵွပ်ႈၵပ်းထုၵ်ႇလႄႈ မၼ်းပဵၼ်ၵၢၼ်ၶတ်းလမ်း ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၶွင်ၵူႈပွၵ်ႈ ၶတ်းလမ်းဝႆႉၼႆၼႆႉၵေႃႈ ယုမ်ႇတင်းသဵင်ႈၵေႃႈ ဢမ်ႇပႆႇၸႂ်ႈ၊ ဢမ်ႇယုမ်ႇၵေႃႈ ဢမ်ႇဝႃႈ 50-50 ၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈၼႆႉၶႃႈ မႃးလၢတ်ႈလွင်ႈၼႂ်းမိူင်းထႆးၼႆႉၶႃႈၼေႃႈ၊ ၼႂ်းမိူင်းထႆး ၵဵဝ်ႇၵပ်းလွင်ႈတီႈတိုၵ်း 32 ၸၼ်ႉ สตง. ၼေႃႈ สตง. တိုၵ်းထတ်းသၢင်ငိုၼ်းၶွင်ၽႅၼ်ႇလိၼ်ၸိုင်ႈမိူင်းထႆးၶဝ် ၵူၼ်ႇပင်းၼၼ်ႉၼႆၸိုင် ဢၼ်ၼႆႉၼႆႉၼႆၸိုင် ၶဝ်လႆႈႁူႉလႆႈယိၼ်းမႃးဝႃႈတႄႉ တၢင်းၸဝ်ႈၼႃႈတီႈထႆးၶဝ် တေသႂ်ႇယေႃႇတႅၼ်းမၼ်းၶိုၼ်း ၼႃႈႁိူၼ်းဢၼ်တီႈလႆႈလူႉသုမ်းၵႂႃႇ ၼိုင်ႈၵေႃႉတေႃႇ ၼိုင်ႈၵေႃႉၼႆႉ တေလႆႈငိုၼ်းထႆးတႃႇ 1,700,000 ငိုၼ်းထႆးၼႆၶႃႈၼေႃႈ။ တၢင်းလူင်ပွင်ၸိုင်ႈထႆးၶဝ် တေသႂ်ႇတႅၼ်းမၼ်းၶိုၼ်း ဢၼ်ၸိူဝ်းၼႃႈႁိူၼ်းၶဝ် လႆႈတုမ်ႉတိူဝ်ႉ လႆႈတူၵ်းသုမ်း လႆႈသေ လႆႈသုမ်းဢသၢၵ်ႈၵႂႃႇၸွမ်းၼၼ်ႉၶႃႈၼႃႇ။ ၼိုင်ႈၵေႃႉၼႆႉ တေသႂ်ႇတႅၼ်းမၼ်းၶိုၼ်း 1,700,000 ငိုၼ်းထႆးၼႆၶႃႈ။ ၵူၺ်းၵႃႈ ၼႆႉပဵၼ်တႄႉဢမ်ႇတႄႉၼႆ ၶႃႈၵေႃႈပႆႇယိုၼ်ယၼ်လႆႈ။ မိူဝ်ႈၵႆႈ ၶႃႈသမ်ႉလႆႈၶိုၼ်းႁၼ်ၼႂ်းၶၢဝ်ႇထႅင်ႈႁူဝ်ၼိုင်ႈ ၵြသူင်းမႁၢတ်ႇထႆး မိူၼ်ၼင်ႇ ၶုၼ်ဢၼုထိၼ်းၼေႃႈ၊ ၶုၼ်ဢၼုထိၼ်းၼႆႉၼၼ်ႉ တေပဵၼ်ၵူၼ်းတီႈလုမ်းလႃးၽၢႆႇႁွင်ႈၵၢၼ် ၵြသူင်းမႁၢတ်ႇထႆး လုၵ်ႉမႃးထၢမ်မိူဝ်ႈၵႆႈဝႃႈ ယူဝ်းယႃးပၼ် ယူဝ်းယႃးပၼ် သႂ်ႇတႅၼ်းပၼ် တူၺ်းထိုင်ပၼ်ၵူၼ်း ၸိူဝ်းဢၼ်လႆႈတူၵ်းသုမ်းၼႂ်းၽႅၼ်ႇ ၼႂ်းတိုၵ်းသၢမ်ၸၼ်ႉလူမ်ႇၼႆႉ ၵေႃႉၵႃႈႁိုဝ်ၼႆ ၶဝ်လၢတ်ႈ ၼိုင်ႈၵေႃႉၼႆႉ 27,000 ၼႆၶႃႈဝႃႈ။ တေၺႃး 27,000 ႁႃႉ၊ တေၺႃး 27,000 ႁႃႉ၊ တေၺႃး 2,700,000 ႁႃႉ တေဢမ်ႇႁူႉၶႃႈ။ ၶႃႈယိၼ်းမႃးၼႆႉ ႁူဝ်ၼိုင်ႈတႄႉဝႃႈ တေသႂ်ႇတႅၼ်းပၼ် ၼိုင်ႈၵေႃႉၼႆႉ 2,700,000 ၼႆၶႃႈ။ ၽိူဝ်ႇယိၼ်းမိူဝ်ႈၵႆႈသမ်ႉ ၶုၼ်ဢၼုထိၼ်းၼေႃႈ သမ်ႉဢွၵ်ႇၶၢဝ်ႇမိူဝ်ႈၵႆႈသမ်ႉလၢတ်ႈဝႃႈ ၶုၼ်ဢၼုထိၼ်း လူင်းၵႂႃႇထၢမ်ၸဝ်ႈၼႃႈတီႈၼႂ်းပိုၼ်ႉတီႈဝႃႈ တေသႂ်ႇတႅၼ်းပၼ် ၼိုင်ႈၵေႃႉ 27,000 ၼႆဝႃႈ။ 27,000 ဢႃႈ ငိုၼ်းထႆးဢႃႈ။ ၵမ်းၼႆႉ ၶုၼ်ဢၼုထိၼ်းၼႆႉ ပေႃးတေပဵၼ်လူမ်းၼႆႉ ႁဵတ်းသင်ၼႆ ပိူၼ်ႈတူၵ်းသုမ်းၵၼ်ၼႆ တေယူႇယႃပၼ်ပိူၼ်ႈ ယႃပၼ်ၶိုၼ်းမွၵ်ႈၶႄႈ 27,000 ၵူၺ်းတႄႉ ဢမ်ႇၸႂ်ႈယူႇ ၼႆဝႃႈၼႃႇ။ ဝႃႈၸိူင်ႉၼႆၶႃႈ မိူဝ်ႈၵႆႈတႄႉၵေႃႈ ၼႂ်းမိူင်းထႆးၶႃႈၼေႃႈ။ ဢေႃႈ ၼႆႉၵေႃႈ လွင်ႈၼႂ်းမိူင်းထႆးၼႃႇ။ ၽႅၼ်ႇလိၼ်ၼႆႉတႄႉ လႆႈယိၼ်းတင်းၶၢဝ်ႇလၢႆလၢႆၶၢဝ်ႇလၢတ်ႈဝႆႉဝႃႈ ၼႂ်းမိူင်းႁူမ်ႈတုမ်မၼ်းၼႆႉ တေဝႆတႃႇၶဝ်တင်း 2 လိူၼ်ၵႂႃႇ။ တေဝႆၵိုတ်း ဝႆၵိုတ်းဢႃႈ ၼိုင်ႈဝၼ်းၼႆႉ တေဝႆ ၵူၺ်းမၼ်းဝႆႁႅင်းၼႆၼေႃႈ တေဝႆတႃႇၶဝ်တင်း 2 လိူၼ်ၼႆၶႃႈ ၽႅၼ်ႇလိၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈ လႆႈႁူႉၵၼ် လႆႈယိၼ်းၵၼ်ၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ မီးၼင်ႇၼႆဝႆႉၶႃႈ။ ၶဝ်ၶႂ်ႈမႃးလၢတ်ႈၼႄၵေႃႈ ၶဝ်ၶႃႈၶိုၼ်းထူပ်းၺႃးၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႈ။ လၢတ်ႈၵႂၢမ်းႁႅင်းၵေႃႈ ပေႃးႁႅမ်သူပ်းၶူမ်ၼႃႇ သမ်ႉယႃသီႇႁႃႈတဝ်ႈ မိူဝ်ႈၼႆႉ ၶိုၼ်းၺႃးၶႃႈၼႃႈ။ မႂ်ႇသုင်ၶႃႈ။